ထမ်ႇမတြႃး ဢၼ်ႁေႃးဝႆႉပၼ် တၵႃႇယိင်းၸၢႆး ယေႃးၵီႇယိင်းၸၢႆးၶဝ် တီႈၼွင်ၼမ်ႉလဵၵ်း ဝဵင်းသီႇသႅင်ႇ တွၼ်ႈတီႈသွင် ႁေႃးဝႆႉမိူဝ်ႈဝၼ်းထီႉ 11 လိူၼ် 10 ပီ 2562 ဢၼတ်ႉတဝိပသ်သၼႃႇၵမ်ႇမထၢၼ်း ဝဵင်းတူၼ်ႈတီး။ ဢၼ်သင်ၽွင်ႈ ပွၵ်ႈ ၼၼ်ႉ ၸဵပ်းၼၼ်ႉ ၸွင်ႇမၼ်းပဵၼ် မၼ်းၸွႆႈဝႃႈ မၼ်းတုၵ်ႉၶ မၼ်းၸွႆႈဢႃႈ။ ဢုပ်ႉပိူင်ႇလႆႈယူႇၼႄႇ။ ဢုပ်ႉပိူင်ႇလႆႈယူႇဝႃႈ ၸဵပ်းၼၼ်ႉ။ ဢေႃႈ ၵဝ်ၵေႃႈလႆႈၶႃႈ ၶႃႈ မႆႈသၢပ်ႇၼႃႇ။ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ဢေႃႈ ဢၼ်ၼၼ်ႉၼႃႇ မၼ်းလူဝ်ႇႁၼ်ၸဵပ်းၼၼ်ႉၼႃႇ။ ဢေႃႈ ၸဵပ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢေႃႈ ယေႃးၵီႇယိင်းၶဝ်လူး ပဵၼ်ႁိုဝ်ၽွင်ႈ ႁၼ်ယင်ၽွင်ႈ။ ႁၼ်ၸဵပ်းဢႃႈၼေႃႈ။ ၶႂ်ႈလႆႈယူႇဢႃႈ။ ပေႃးဢမ်ႇၶႂ်ႈလႆႈလူး ၼင်ႈႁႂ်ႈၸဵပ်းမၼ်းပေႃးႁၢႆ ႁၢႆဢႃႈ ၸဵပ်း။ ၸဝ်ႈၽိုၵ်း ယၢမ်ႈၽိုၵ်းမႃး မိူၼ်ပဵၼ် မိူဝ်ႈပဵၼ်ယေႃးၵီႇ မိူၼ်ၸိူင်ႉၼႆ ၽိုၵ်းမႃး ၸဵပ်းမၼ်းႁၢႆတႄႉဝႃႈ ၼင်ႈတေႃႇထိုင်ၸဵပ်းပေႃးသုတ်းဢႃႈ တုၵ်ႉၶၵေႃႈသုတ်းၵႂႃႇၸိူင်ႉၼႆ မီးသုတ်းယူႇ။ ၵမ်ႈၼမ်တႄႉ ႁဝ်းယုမ်ႇယမ်ၵႂႃႇဝႃႈ မၼ်းသုတ်းၼၼ်ႉၼႃႇ ၸဵပ်းၼၼ်ႉ တုၵ်ႉၶၼႆႉမၼ်း ဢူဝ်ႈ မၢင်ပွၵ်ႈထွမ်ႇတြႃးၵႂႃႇၵေႃႈ ၸႂ်ႈယူႇ ဢမ်ႇၸႂ်ႈတူဝ်ၵဝ် ၸႂ်ႈယူႇ မၼ်းဢမ်ႇၸႂ်ႈၸႂ်ၵဝ် ၵူၺ်းၵႃႈ ၸဵပ်းၼႆႉပဵၼ်ၵဝ် မီးၵဝ်ဝႆႉၸဵပ်းၵေႃႉလဵဝ် မီးၵဝ်ဝႆႉတုၵ်ႉၶဝႆႉ ပိူၼ်ႈတၢၼ်ႇၵဝ်လႆႈၼႃႇ။ ဢၼ်ၼႆႉမၼ်းၽႃႈယၢပ်ႇတႄႉတႄႉ။ မၼ်းၶမ်ၵၼ်ၼႃႇ ၶႃႈ။ ၵူၼ်းပုတ်ႉထသႃႇသၼႃႇၼႆႉ တေလႆႈႁၼ်တုၵ်ႉၶ တေလႆႈဝူၼ်ႉဝႃႈ တုၵ်ႉၶၼၼ်ႉပဵၼ်ဢၼတ်ႉတ ဢမ်ႇၸႂ်ႈၵဝ်။ ဢၼ်ၼႆႉ သွင်တူဝ်ၼႆႉၼႆႉ ပေႃးႁဝ်းႁတ်းႁဝ်းႁဵတ်းလႆႈၼႆၵေႃႈ ပူၼ်ႉၵမ်းလဵဝ်ဢႃႈ လပ်ႉလွင်း။ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ ဢၼ်ႁၼ်တုၵ်ႉၶၼႆႉ ပဵၼ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ဢၼ်ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတၼၼ်ႉ ပဵၼ်သမ်ႇမႃႇသင်ႇၵပ်ႉပ။ တၢင်းဝူၼ်ႉၸိုဝ်ႈၸႂ်ႈမၢၼ်ႇမႅၼ်ႈ ႁၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ဝူၼ်ႉၸိုဝ်ႈၸႂ်ႈမၢၼ်ႇမႅၼ်ႈ လႆႈၸိုဝ်ႈၸႂ်ႈမၢၼ်ႇမႅၼ်ႈ ပဵၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ တၢင်းဢုပ်ႇတၢင်းလၢတ်ႈတၢင်းၸႃၵေႃႈ ပဵၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ပေႃးၵႂႃႇႁၼ်ၽီ ႁၼ်သၢင် ႁၼ်ၽြႃး ႁၼ်ၼႆ ဢၼ်ၼၼ်ႉယင်းၽိတ်းယူႇ။ မၼ်းဢမ်ႇမီးတႄႉ မၼ်းပဵၼ်ၼိမိတ်ႈၼႆႉ။ ဢၼ်ႁၼ်ၸဵပ်းၼႆႉ ဢၼ်ၸဵပ်းၼႆႉ ပဵၼ်တုၵ်ႉၶ။ တီႈႁဝ်းယုမ်ႇယမ်ၵၼ်ၼႆႉ ဢၵျွင်းဝၼ်းလင် ႁွင်ႉဝႃႈ ဢဝိၸ်ႉၸႃႇ ႁၼ်ၽိတ်းဢႃႈ။ ႁၼ်ဝႃႈပဵၼ်တူဝ်ၵဝ် ႁၼ်ဝႃႈပဵၼ်ၸႂ်ၵဝ် ႁၼ်ဝႃႈပဵၼ်ၸဵပ်းၵဝ် ၵွပ်ႈပိူဝ်ႈႁၼ်ၽိတ်းၼႂ်းလႆႈသင်ႇၶႃႇရၼၼ်ႉ။ ပေႃးႁဝ်းႁၼ်မၢၼ်ႇမႅၼ်ႈယဝ်ႉၵေႃႈ ႁဝ်းဢမ်ႇလႆႈ မၼ်းဢမ်ႇၸႂ်ႈတူဝ်ၵဝ်ၼႆႉ။ ပေႃးတီႈတႄႉတႄႉ ဝိပသ်သၼႃႇၼႆႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ပေႃးမီးၶေႃႈထၢမ် ၵွပ်ႈပိူဝ်ႈသင် မၼ်းဢမ်ႇၸႂ်ႈတူဝ်ၵဝ်လႃႇ။ တူဝ်ၵဝ်ၼၼ်ႉ မၼ်းဢမ်ႇမၼ်ႈၵိုမ်းၼႃႇ မၼ်းလႅၵ်ႈလၢႆႈလူး။ ႁဝ်းဝႃႈ ဢဝ်တႃၼိူဝ်ႉတူၺ်းၶဝ်ႈၵႂႃႇဝႆႉၵွၼ်ႇ။ သင်ဝႃႈ မၼ်းမၼ်ႈၵိုမ်းတႄႉတႄႉၼႆ ႁႂ်ႈမၼ်းၼုမ်ႇယူႇ မိူၼ်ဢႃႇယု 14 ဢိူဝ်ႈ။ ယႃႇပေႁႂ်ႈထဝ်ႈ ယႃႇပေႁႂ်ႈၵႄႇဢိူဝ်ႈ။ မီးႁူၵေႃႈ ႁႂ်ႈႁူလီသေႇသေႇဢိူဝ်ႈ။ ဢၼ်ၼႆႉ မၼ်းဢမ်ႇၸႂ်ႈလူး ၵိူင်းဢူၼ်ႈၼၼ်ႉၼႃႇ။ မိူဝ်ႈၸဝ်ႉတႄႉ တိုၵ်ႉၼုမ်ႇဢိူဝ်ႈ မိူဝ်ႈလဵဝ်ၵႄႇဢိူဝ်ႈ။ မီးႁူၵေႃႈ ႁူၼူၵ်ႇ၊ မီးတႃၵေႃႈ တႃမူဝ်း၊ မီးသူပ်း မီးၶဵဝ်ႈၵေႃႈ ၶဵဝ်ႈဝၢင်ႈ၊ မီးၼင်ၵေႃႈ ၼင်ႁဵဝ်ႇ၊ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ ၵဵဝ်ႉယၢပ်ႇ။ မၼ်းၵိူင်းဢူၼ်ႈတိၵ်းတိၵ်းၼႃႇ။ ဢၼ်ၼႆႉ ႁွင်ႉဝႃႈ တူဝ်ၵေႃႈ ဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼၼ်ႉ။ ၸွင်ႇလီဝႃႈ ႁဝ်းၶႂ်ႈၽွင်ႈ ႁဝ်းၶႂ်ႈထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ၊ ထွမ်ႇတၢင်းသၢႆႉၵေႃႈ သမ်ႉၶိုၼ်းဢွၵ်ႇတၢင်းၶႂႃဝႆႉၼင်ႇၵဝ်ႇ။ တႃႇဢၼ်တေတုမ်ႉတိူဝ်ႉမႃး ႁူဝ်ၸႂ်ၼႆႉ ယၢပ်ႇ။ တီႈပုတ်ႉထၶမ်းၽြႃးပဵၼ်ၸဝ်ႈဝႃႈဝႆႉႁိုဝ်ၼႆ ၸႃႇတိတုၵ်ႉၶ။ ၸႃႇတိတုၵ်ႉၶ ပဵၼ်ႁိုဝ်ၼႆ ၵိူတ်ႇမႃးၵေႃႈပဵၼ်တုၵ်ႉၶ။ ၵိူတ်ႇမႃး ဢၼ်ဝႃႈၼႆႉ ၵိူတ်ႇယူႇၼႂ်းတွင်ႉမႄႈ ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်းဢႃႈ။ ယေႃးၵီႇၶဝ် လွင်းဝူၼ်ႉတူၺ်းလီလီဢႃႈ ၸိၼ်းၸႃးတူၺ်းလီလီဝႃႈ ၸေႃႇႁႃႉ ယူႇၼႂ်းတွင်ႉၼႆႉ ၵူၼ်းဢုမ်ႈၵေႃႈယၢပ်ႇဢႃႈ။ ၵူၼ်းယူႇၼႂ်းတွင်ႉ တေႁႃတီႈဝႃႈ မၼ်းဢမ်ႇမီးဢႃႈ။ ၼႃးလၢႆးဝႃႈၼၼ် ပိူၼ်ႈႁွင်ႉ ၼႃးလူၵ်ႈၼႃးလၢႆးဝႃႈၼၼ် ယူႇၼႂ်းတွင်ႉၼၼ်ႉ။ ၽဝ်တီႈလဵဝ်ၼၼ်ႉ ထၢတ်ႈၾႆးထၢတ်ႈလူမ်း ၶူတ်ႉၶူၺ်ႇဝႆႉလူး။ ဢမ်ႇၸၢင်ႈႁွင်ႉ ဢမ်ႇၸၢင်ႈဢုပ်ႇ ဢမ်ႇၸၢင်ႈလၢတ်ႈၽႂ်လူးၼၼ်ႉ။ ဢၼ်ၼၼ်ႉၼႃႇ ၸႃႇတိတုၵ်ႉၶ။ ဢၼ်လီၵူဝ်လိူဝ်ပိူၼ်ႈၼႆႉ ၵိူတ်ႇၼၼ်ႉဝႃႈ လီၵူဝ်တီႈသုတ်းဢႃႈ။ တၢႆၼႆႉ ပေႃးႁဝ်းဢႃသူပ်းယဝ်ႉ ပေႃးဢမ်ႇၶဝ်ႈၶိုၼ်းၵေႃႈ ဢႃသူပ်းၵူင်ၵေႃႈတၢႆယဝ်ႉ ဝႆးၼႃႇ ၵၢၼ်တၢႆၼၼ်ႉ။ ၵူၺ်းၵႃႈ ၵိူတ်ႇၼႆႉ မၼ်းတေတုၵ်ႉၶၶၢၼ်ၸႂ် ပေႃးတၢၼ်ႇႁိုဝ် ယူႇလၢႆ ႁဝ်းမႃးၼင်ႈတြႃး ၶၢဝ်းတၢင်း 2 ၼႃႇရီႇ ႁဝ်းသမ်ႉ ပေႃးၽိုၼ်ႉၵႂႃႇၽိုၼ်ႉမႃး ပေႃးၵူဝ်ယဝ်ႉ။ ဢၼ်လီၵူဝ် ထႅင်ႈၼႆႉ ဢၼ်လီၵူဝ်ၼႃႇၼႆႉ ယႃႇပေၶႂ်ႈၵိူတ်ႇယဝ်ႉ။ ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၼၼ်ႉ ၵႂႃႇႁၼ်ၵူၼ်းၵႄႇလူး။ ပေႃးၵႂႃႇႁၼ်ၵူၼ်းၵႄႇယဝ်ႉၵေႃႈ ၵွပ်ႈပိူဝ်ႈဝႃႈ မၼ်းမီးၵိူတ်ႇ ၸင်ႇလႆႈမီးၵႄႇၼႆ ၽြႃးပဵၼ်ၸဝ်ႈဝႃႈ။ ၵွပ်ႈပိူဝ်ႈမီးၵိူတ်ႇၼၼ်ႉၼႃႇ မၼ်းၸင်ႇလႆႈမီးၸရႃႇၼႃႇ။ ဢၼ်ၼႆႉ ႁဝ်းမႃးဝူၼ်ႉတူၺ်း ၼႂ်းၸႃႇတိတုၵ်ႉၶၼၼ်ႉ၊ ၼႂ်းၸႃႇတိတုၵ်ႉၶၼၼ်ႉၼႆႉ ႁဝ်းမႃးဢဝ်ၺၢၼ်ႇႁဝ်းဝူၼ်ႉတူၺ်းလီလီဝႃႈ ဢုမ်ႈယူႇၼႂ်းၶၢဝ်းတၢင်း ၵူၼ်းဢုမ်ႈမၼ်းၵေႃႈယၢပ်ႇ ၵိၼ်သင်ၵေႃႈ ပေႃးဢမ်ႇမႅၼ်ႈၵေႃႈဢမ်ႇလႆႈ တေလႆႈၸႅင်ႈၵိၼ်ၸႅင်ႈဝႃႈ မႄႈၼၼ်ႉၵေႃႈ ၵူၼ်းယူႇၼႂ်းတွင်ႉၼႆႉ ႁႃတီႈဝႃႈမၼ်းဢမ်ႇမီးဢႃႈ 9 လိူၼ် 10 လိူၼ် မိူၼ်ၼင်ႇၸဝ်ႈသိမ်ႇပႃႇလိၼႆႉ ပဵၼ် 7 ပီလူး ယူႇၼႂ်းတွင်ႉၼႆႉ ငၢႆႈငၢႆႈ တုၵ်ႉၶတၢင်းၼၼ်ႉၼႃႇ။ ဢၼ်ၼႆႉ ၵူၺ်းၵႃႈ တႃႇႁဝ်းတေႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တႃႇတေၵိူတ်ႇသင်ႇဝေႇၵတြႃးၼႆႉ မၼ်းယၢပ်ႇၼၵ်းၼႃႇ။ ပေႃးဝႃႈမွင်းလိူၼ်ၼႆႉၵေႃႈ မွင်း 3 လိူၼ်၊ မွင်း 3 လိူၼ်ၼႆႉၵေႃႈ မွင်း 9 လိူၼ် 10 လိူၼ် တေၵိူတ်ႇမိူဝ်ႈလႂ်။ တၢင်းမွင်းၼႆႉ မွင်းမိူၼ်ၸိူင်ႉႁိုဝ်လႃႇၼႆ လုၵ်ႈၼႆႉၵေႃႈ မိူဝ်ႈလႂ်တေၵိူတ်ႇၵေႃႈ ဢမ်ႇႁူႉဢႃႈ၊ တႃဝၼ်းၼႆႉၵေႃႈ မိူဝ်ႈလႂ်တေတူၵ်းၵေႃႈ ဢမ်ႇႁူႉဢႃႈ၊ လိူၼ်ၼႆႉၵေႃႈ တေဢွၵ်ႇမိူဝ်ႈလႂ်ၵေႃႈ ဢမ်ႇႁူႉဢႃႈ ၼၼ်ႉၼႃႇ။ မိူၼ်ၼင်ႇႁဝ်းမႃးမွင်းတုၵ်ႉၶၼၼ်ႉၼႃႇ၊ ပေႃးမၼ်းၸဵပ်းမႃး မိူဝ်ႈလႂ်မၼ်းတေယဝ်ႉ၊ မိူဝ်ႈလႂ်မၼ်းတေထိုင်ၶိင်ႇ၊ မိူဝ်ႈလႂ်မၼ်းတေႁၢႆ ၼၼ်ႉၼႃႇ။ ဢၼ်ႁဝ်းမွင်းၼႆႉ မွင်းတႄႉၼၼ်ႉၼႃႇ။ ၵူၺ်းၵႃႈ တႃႇႁဝ်းတေၵိူတ်ႇသင်ႇဝေႇၵတြႃးဝႃႈ ဢေႃႈ ဝၼ်းၼိုင်ႈၸဝ်ႉၸဝ်ႉမႃးၵေႃႈ ၵဝ်ၵေႃႈသမ်ႉပဵၼ်ဢၼ်ၸိူင်ႉၼႆၵူၺ်းၼင်ႇၵဝ်ႇ၊ ၵဝ်ၵေႃႈတေတုၵ်ႉၶ ပေႃးတၢၼ်ႇႁိုဝ် ယူႇၼႂ်းတွင်ႉၼၼ်ႉၼႆႉ တႃႇတေၵိူတ်ႇသင်ႇဝေႇၵတြႃးၼႆႉ မၼ်းၵႄႇၼႃႇ၊ မၼ်းဢမ်ႇမီးၵမ်းလဵဝ်။ ၸွင်ႇၼႆဝႃႈ ၸႃႇတိတုၵ်ႉၶ တီႈၽြႃးပဵၼ်ၸဝ်ႈဝႃႈၼၼ်ႉ၊ ၸရႃႇတုၵ်ႉၶ ၵိူတ်ႇမႃးၼိုင်ႈဝၼ်းၵေႃႈ ၵႄႇၼိုင်ႈဝၼ်းၼႃႇ၊ မၼ်းဢမ်ႇၸႂ်ႈဝႃႈ ႁူဝ်ႁွၵ်ႇႁူဝ်သႃးလႄႈ ၵွႆးၵႄႇ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၼႆႉၵေႃႈ ၵႄႇဢၼ်လိူဝ်ဢၼ်ၵူၼ်းယူႇၼႂ်းတွင်ႉၼၼ်ႉ။ မိူၼ်ၼင်ႇပဵၼ်လုၵ်ႈဢွၼ်ႇၼႆႉၵေႃႈ တုၵ်ႉၶမိူၼ်ၼင်ႇပဵၼ်လုၵ်ႈဢွၼ်ႇၼႃႇ၊ ပေႃးၵိၼ်ၼူမ်းၵိၼ်သင်ၶဝ်ႈၵႂႃႇၵေႃႈ ၶီႈ ဢမ်ႇၸၢင်ႈၽိုၼ်ႉ ဢမ်ႇၸၢင်ႈၼိုင်လူင်း။ ပေႃးၸိူင်ႉၼၼ် တေလႆႈၸဵတ်ႉပၼ် တေလႆႈသုၵ်ႈပၼ်၊ ပေႃးသုၵ်ႈပၼ် ပေႃးၸဵတ်ႉပၼ်ၼႆ ပေႃးၶႂ်ႈယၢၵ်ႇ သမ်ႉႁႂ်ႈၵိၼ်ထႅင်ႈ၊ ပေႃးၵိၼ်ယဝ်ႉ သမ်ႉၶီႈထႅင်ႈ ၵိူၵ်ႇၶီႈယူႇၸိူင်ႉၼၼ်ၼႃႇ။ ၵေႃႈၼႆ တႃႇႁဝ်းတေႁၼ်သင်ႇဝေႇၵတြႃးၼႆႉ မၼ်းၵေႃႈယၢပ်ႇ။ ႁဝ်းယင်းမွင်းလိူၼ် မိူဝ်ႈလႂ်မၼ်းတေတဵမ်လိူၼ် သႂ်ႇၸိုဝ်ႈသဵင် ဢၼ်ႁၢင်ႈလီႁၢင်ႈငၢမ်းပၼ်။ တႃႇႁဝ်းတေၵိူတ်ႇသင်ႇဝေႇၵတြႃး မၼ်းၵိူတ်ႇလႆႈငၢႆႈငၢႆႈ ၸႃႇတိတုၵ်ႉၶ ဝႃႈၼၼ်။ ၵေႃႈၼႆ မွင်းတဵမ်လိူၼ်ၼေႃႈ တေလႆႈႁဵတ်း တေလႆႈႁႅၼ်းပၼ် တေလႆႈႁဵတ်းပွႆးႁဵတ်းလၢမ်းပၼ် မတ်ႉငိုၼ်းမတ်ႉၶမ်းပၼ်။ ႁဝ်းယင်းႁူမ်ႁူမ်ၸူမ်းၸူမ်းၵၼ်ၼၼ်ႉ ပၢၵ်ႇပုၼ်ႈႁဵင်ပုၼ်ႈ တႃႇတေႁူႉႁၼ်ထိုင်ဝႃႈ ဢေႃႈ ၵိူတ်ႇၼႂ်းတုၵ်ႉၶတၢၼ်ႇၼႆႉၼေႃႈ ၼႆ ဢမ်ႇႁၼ်လႆႈ ယၢပ်ႇတႄႉတႄႉ။ ၵေႃႈၼႆ ပေႃးဝႃႈမၼ်းပဵၼ်လုၵ်ႈဢွၼ်ႇၵေႃႈ တုၵ်ႉၶမိူၼ်လုၵ်ႈဢွၼ်ႇၼၼ်ႉၼႃႇ။ တုၵ်ႉၶမိူၼ်ၼင်ႇႁိုဝ်လႃႇ၊ ပေႃးတဵမ်လိူၼ်ယဝ်ႉ မွင်းတဵမ် 2 လိူၼ် 3 လိူၼ် ၼင်ႇႁိုဝ်မၼ်းတေၽိုၼ်ႉလႆႈ တေၶွမ်ႈလႆႈ။ ပေႃးမွင်းၶွမ်ႈယဝ်ႉ ပေႃးၶွမ်ႈယဝ်ႉ မိူဝ်ႈလႂ်မၼ်းတေၵၢၼ်းလႆႈ။ ပေႃးၽိုၵ်းၶွမ်ႈယဝ်ႉ ၽိုၵ်းၵၢၼ်း၊ ပေႃးၽိုၵ်းၵၢၼ်းယဝ်ႉ ၽိုၵ်းယၢင်ႈ၊ ပေႃးၽိုၵ်းယၢင်ႈယဝ်ႉ သမ်ႉၽိုၵ်းဢုပ်ႇလၢတ်ႈၵမ်း။ ပေႃးၽိုၵ်းဢုပ်ႇလၢတ်ႈၵမ်း မၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈတိၵ်းတိၵ်းၼၼ်ႉ မၼ်းၵေႃႈပဵၼ်ၽဝဢၼ်လႂ် ၽဝဢၼ်ၼၼ်ႉ မၼ်းတုၵ်ႉၶ။ တေႃႇထိုင်ပေႃးပဵၼ်မၢဝ်ႇပဵၼ်သၢဝ်ၵေႃႈ တုၵ်ႉၶမိူၼ်မၢဝ်ႇပဵၼ်သၢဝ်ၼၼ်ႉၼႃႇ။ ပေႃးပဵၼ်ပေႃႈႁေႃမႄႈႁိူၼ်းၼႆၵေႃႈ တုၵ်ႉၶမိူၼ်ပေႃႈႁေႃမႄႈႁိူၼ်း လူဝ်ႇႁႃလဵင်ႉတွင်ႉလဵင်ႉသႆႈ လူဝ်ႇႁႃလဵင်ႉလုၵ်ႈလဵင်ႉလၢင်းၼၼ်ႉၼႃႇ။ ပေႃးပဵၼ်ၵူၼ်းထဝ်ႈၼႆၵေႃႈ လူဝ်ႇတူၺ်းလုၵ်ႈတူၺ်းလၢၼ်ၼၼ်ႉၼႃႇ။ မၼ်းယဝ်ႉႁဵတ်းပေႃးၵမ်ႉႁႆႈၵမ်ႉသူၼ်ၵမ်ႉၼႃးၼႆႉ။ ၵေႃႈၼႆ ပေႃးဢႃႇယုဢသၢၵ်ႈၵႄႇမႃးယဝ်ႉၼႆ 50 60 မႃးၼႆ တေၵေႃႈႁႃတီႈဝႃႈမၼ်းဢမ်ႇမီးဢႃႈ။ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ႁူၼူၵ်ႇ တႃမူဝ်း ၶဵဝ်ႈဝၢင်ႈ မိူၼ်မိူဝ်ႈပဵၼ်လုၵ်ႈဢွၼ်ႇ ၵူႈပွၵ်ႈပွၵ်ႈဢေႃႈ။ ဢၼ်ၼႆႉႁွင်ႉၸရႃႇတုၵ်ႉၶ။ ၵေႃႈၼႆ ပျႃႇထိပိတုၵ်ႉၶ ၵပ်းၵၢႆႇလူၺ်ႈ ယေႃးၵႃႇ ၵၢၼ်ၸဵပ်း ၵၢၼ်မႆႈ ၵၢၼ်ၶႆႈ ၵၢၼ်ၼၢဝ် တီႈႁဝ်းႁၼ်ယူႇ ၼႂ်းသဵဝ်ႈယုင်ႇၵေႃႈလီ ၵူၼ်းႁိမ်းႁွမ်းၸမ်ႁဝ်းၵေႃႈလီ ၵူၼ်းၼႆႉ မၼ်းပဵၼ်ၸဵပ်းပဵၼ်ၶႆႈၼႆႉ မၼ်းတုၵ်ႉၶၶၢၼ်ၸႂ်ၼႃႇၼေႃႈ။ မၼ်းငၢႆႈငၢႆႈၼေႃႈ ပဵၼ်ယေႃးၵႃႇၼႆႉ။ ပေႃးႁဝ်းၵႂႃႇသဵဝ်ႈယုင်ႇၼႆႉ ႁဝ်းတေႁၼ် ပေႃးၸွပ်ႇပေႃးၸေးမူတ်းဢေႃႈ။ ၵူၺ်းၵႃႈ ႁဝ်းႁၼ်တၢၼ်ႇၼၼ်ႉသေတႃႉၼႆၵေႃႈ မၢင်ပွၵ်ႈပွၵ်ႈ ႁဝ်းယင်းၸွမ်းၶွႆယူႇၼင်ႇၵဝ်ႇဝႃႈ ႁၼ်ပိူၼ်ႈလုၵ်ႈလၢၼ် ပိူၼ်ႈမီးမိူင်းထႆးဢႃႈ မီးမိူင်းၼွၵ်ႈမိူင်းၼႃးၼႆႉ ပိူၼ်ႈဢဝ်ပေႃႈဢဝ်မႄႈပိူၼ်ႈၵႂႃႇယႃ ထိုင်မိူင်းထႆးၵႂႃႇယႃ ထိုင်မိူင်းၼွၵ်ႈ ႁဝ်းယင်းၸူမ်းၶွႆ ႁဝ်းယင်းၶွႆပိူၼ်ႈဝႃႈ ဢူဝ်း ပိူၼ်ႈၼႆႉ ဢဝ်ပေႃႈဢဝ်မႄႈပိူၼ်ႈ ၵႂႃႇယႃထိုင်မိူင်းၼွၵ်ႈမိူင်းၼႃးၼႆႉ တႃႇႁဝ်းတေၵိူတ်ႇသင်ႇဝေႇၵတြႃးၼႆႉ ပေႃးဝႃႈ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃးၼႆႉ ၵႂႃႇမိူင်းလႂ်ၵေႃႈ တိုၼ်းတၢႆယူႇယဝ်ႉဢႃႈ။ ၵူၺ်းၵႃႈ ၵပ်းၵၢႆႇလူၺ်ႈၽႅတ်ႇထီႉ ၵပ်းၵၢႆႇလူၺ်ႈၽႅတ်ႇထီႉၼႆႉ မၼ်းၵပ်းၵၢႆႇလူၺ်ႈလွင်ႈဢႃႇႁႃႇရတၢင်းၵိၼ်ၶွင်ႁဝ်း ပိူၼ်ႈႁွင်ႉဝႃႈ မၼေႃး မၼ်းလုၵ်ႉတီႈၸႂ်မႃးသဵင်ႈသဵင်ႈဢႃႈ။ မၼေႃးယေႃးၵႃႇၼႆႉမီး 36 ဝၸီႇယေႃးၵႃႇၼႆႉမီး 36 ၵႃႇယယေႃးၵႃႇၼႆႉမီးယူႇ 36 ပေႃးႁုပ်ႈၸုပွင်းမူတ်းမူတ်းသဵင်ႈသဵင်ႈ မၼ်းမီး 108 ဢႃႈ။ ၸွင်ႇတေဝႃႈ ဢၼ်ၵၢၼ်ဢၼ်ပေႉယေႃးၵႃႇလႆႈမူတ်းမူတ်းသဵင်ႈသဵင်ႈၼႆႉ ပဵၼ်ၵၢၼ်ဝိပသ်သၼႃႇ ၵၢၼ်ထိင်းၸႂ်။ ပေႃးမၼ်းထိင်းငဝ်ႈမၼ်းပူၼ်ႉယဝ်ႉၵေႃႈ မၼ်းၵူဝ်ဢႃႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ၸဵပ်းၵဝ်လူင်။ မၼ်းၵပ်းၵၢႆႇႁၢင်ႈလႃႇ ၵပ်းၵၢႆႇလူၺ်ႈဢႃႇႁႃႇရတၢင်းၵိၼ်ၽွင်းယၢမ်းလဵဝ်။ ပိူၼ်ႈႁဵတ်းၽၵ်းႁဵတ်းယိူဝ်ႈ လွင်ႈဢႃႇႁႃႇရ သၽႃႇဝ ၵူႈၸိူဝ်ႉၵူႈလွင်ႈၼႆႉ ၼင်ႇႁိုဝ်လႄႈ မၼ်းတေၸဵဝ်းလႆႈၶၢႆဝႆး မၼ်းတေမၢၵ်ႈဝႆးၼႆၵေႃႈ ပိူၼ်ႈသႂ်ႇယႃတိၵ်းတိၵ်းၼၼ်ႉၼႃႇ။ ၵေႃႈၼႆ ပေႃးၵူၼ်းထဝ်ႈၵူၼ်းၵႄႇ ၵိၼ်ၶဝ်ႈၵႂႃႇယဝ်ႉၼႆၵေႃႈ ၸဵဝ်းတၢႆ။ ပေႃးဢမ်ႇၸဵဝ်းတၢႆ ပေႃးမီးငိုၼ်းၵႂႃႇယႃၵေႃႈ ယေႃးၵႃႇၼႆႉၼမ်ဢႃႈ။ ပေႃးႁၢႆတီႈၼိုင်ႈၵေႃႈ ပေႃႇတီႈၼိုင်ႈၼၼ်ႉၼႃႇ။ ၵမ်းပဵၼ်လႄႇၽႅတ်ႉဝႃႈ ၵမ်းပဵၼ်ႁူင်းၶဝ်ႈပွင်ႇဝႃႈ ပေႃးၵိၼ်ယႃၼမ်ပူၼ်ႉၵေႃႈ ႁူင်းၶဝ်ႈမေႃပွင်ႇ။ ၵမ်းပေႃးယဝ်ႉ ပဵၼ်ၵႅၼ်ႇသိူဝ်ႇဝႃႈ ပဵၼ်ၵႂႃႇပေႃးၸွတ်ႇၸေးမူတ်းလူင်းမိူဝ်ႈလဵဝ်ၼႆႉ ႁၼ်ပိူၼ်ႈၵႂႃႇယူႇၼႂ်းဝဵင်း ႁၼ်ပိူၼ်ႈယူႇၼႂ်းတီႈယူႇမူၼ်ႈၵိၼ်ပျေႃႇၼၼ်ႉၼႆႉ ယေႃးၵႃႇၶၼ်ၼမ်ဢိူဝ်ႈ။ ၵႃႈၼၼ်ႉ ႁဝ်းယူႇၸွမ်းဝၢၼ်ႈၼွၵ်ႈဝၢၼ်ႈၼႃး ႁဵတ်းၽၵ်းႁဵတ်းယိူဝ်ႈ ပုၵ်ႇတၢမ်သၽႃႇဝ ဢၼ်ၼၼ်ႉၼႆႉ မၼ်းပဵၼ်ယေႃးၵႃႇငၢႆႈငၢႆႈ။ ယေႃးၵႃႇၼႆႉ မၼ်းမႃးၵပ်းၵၢႆႇလူၺ်ႈဢႃႇႁႃႇရတၢင်းၵိၼ်ၼေႃႈ။ ၸႂ်ၵေႃႈႁင်းမၼ်းၼေႃႈ ပဵၼ်လမ်ႇလွင်ႈ၊ လွင်ႈသူပ်းၵေႃႈႁင်းမၼ်းၼေႃႈ၊ လွင်ႈတူဝ်ၵေႃႈႁင်းမၼ်းၼေႃႈ။ ၼႆႉ သၢမ်တူဝ်ၼႆႉ ၵေႃႈၼႆ ပေႃးလုၵ်ႈဢွၼ်ႇႁဝ်းၵိၼ်ၶဝ်ႈၵႂႃႇၼႆ ႁႂ်ႈမၼ်းၸဵဝ်းယႂ်ႇ ဢႃႇယု 10 ပီ 11 ပီၵေႃႈ ပဵၼ်ဝၢဝ်ႇပဵၼ်သၢဝ်လူး၊ မီးလုၵ်ႈမီးၽူဝ်မီးမေး မိူဝ်ႈလဵဝ်မၼ်းယႂ်ႇဝႆးၼႃႇ လုၵ်ႈဢွၼ်ႇမိူဝ်ႈလဵဝ်။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ ပိူၼ်ႈသႂ်ႇတိၵ်းတိၵ်းဢႃႈ မိူဝ်ႈလဵဝ်ၼႆႉ။ မၢင်ပွၵ်ႈ ပေႃးႁဝ်းပုၵ်ႇမွၵ်ႈ 3 လိူၼ်ၵွႆးဢွၵ်ႇၼႆ 1 လိူၼ်ၵေႃႈ ၶိုဝ်းမၼ်းလႆႈၶၢႆၵမ်းလဵဝ်ဢႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁိမ်ၵၼ်လွင်ႈၼႆႉ လွင်ႈပၢႆးမၢၵ်ႈမီး ၶေႉၶဵင်ႇၵၼ်လွင်ႈပၢႆးမၢၵ်ႈမီး ၼႆႉ မၼ်းသမ်ႉၼႃႇၵူၼ်းယူႇၼႆႉ။ ဢၼ်ၼႆႉ ၵပ်းၵၢႆႇလူၺ်ႈၽႅတ်ႇထိ မရၼ တုၵ်ႉၶ တူၺ်းလေႃႈ ၵူၼ်းဢၼ်တေတၢႆၼႆႉ မၼ်းပေႃးႁွင်ႉ ပေႃးဢူၼ် ပေႃးမေႃးၵႂႃႇတင်းမူတ်းလူး၊ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇလူး၊ ပေႃးၽိူၵ်ႇပေႃးလိူင်ၵႂႃႇမူတ်းဢႃႈ။ ၵူၼ်းတေတၢႆၵေႃႈ ဢမ်ႇငၢႆႈငၢႆႈ။ ဢၼ်ၸိူင်ႉၼႆဝႃႈ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသၸ်ႉၸႃႇ။ ၵူၺ်းၵႃႈ ႁဝ်းထွမ်ႇတၢၼ်ႇၼိုင်ႈသေတႃႉၼႆၵေႃႈ တႃႇႁဝ်းတေပွင်ႇၸႂ် တႃႇႁဝ်းတေၵိူတ်ႇသင်ႇဝေႇၵတြႃးၼႆႉ မၼ်းၵႄႇဝႃႈဝၢင်းၼႃႇတႄႉတႄႉ။ ယူႇလႆႈၵၢပ်ႈပၢၼ်ၽွင်းယၢမ်းလဵဝ် မိူၼ်ႁဝ်းႁွင်ႉဝႃႈ သႃႇဝၵၼႆႉ မၼ်းမီးယူႇသၢမ်မဵဝ်း။ မႁႃႇသႃႇဝၵ၊ ဢၵ်ႉၶရသႃႇဝၵ၊ ပၵတိသႃႇဝၵ။ မႁႃႇသႃႇဝၵလႄႈ ဢၵ်ႉၶရသႃႇဝၵၼႆႉ တေလႆႈမီးပႃႇရမီႇ။ မိူၼ်ႁဝ်းႁႃးမိူဝ်ႈလဵဝ်ၼႆႉ ၽွင်းဝႃႈ ပၵတိသႃႇဝၵ ဢမ်ႇလူဝ်ႇမီးပႃႇရမီႇ။ ပေႃးမီးလၵ်ႉၶၼႃႇ 32 တဵမ်ထူၼ်ႈယဝ်ႉၵေႃႈ ဢၼ်ၼၼ်ႉၼႃႇ ပႃႇရမီႇတဵမ်ထူၼ်ႈယဝ်ႉ။ ၵူၺ်းၵႃႈ ႁဝ်းႁတ်းဢမ်ႇႁတ်း ဢၼ်ၼၼ်ႉမီးတီႈႁဝ်းၵူၺ်း။ ဢၼ်လႆႈယၢပ်ႇၼၼ်ႉ မၼ်းမီးႁႃႈပိူင်ဢႃႈ။ ၼိုင်ႈ တႃႇတေၵိူတ်ႇပဵၼ်ၵူၼ်းၵေႃႈယၢပ်ႇဢႃႈ။ သွင် မႃးၵိူတ်ႇပဵၼ်ၵူၼ်းၼႃႇ သမ်ႉတေမႃးထူပ်းၺႃးပုတ်ႉထသႃႇသၼႃႇၵေႃႈယၢပ်ႇဢႃႈ။ သၢမ် မႃးၵိူတ်ႇၺႃးပုတ်ႉထသႃႇသၼႃႇ တႃႇတေမႃးထွမ်ႇတြႃးသဵတ်ႈၸႃႇၼႆႉၵေႃႈယၢပ်ႇဢႃႈ။ ထွမ်ႇတြႃးသဵတ်ႈၸႃႇ တႃႇတေလႆႈမီးသတ်ႉထႃႇယုမ်ႇယမ်ၼၼ်ႉၵေႃႈယၢပ်ႇဢႃႈ။ ယဝ်ႉၵေႃႈ မီးသတ်ႉထႃႇယုမ်ႇယမ် ဢဝ်တၢင်ႇတီႈလႆႈမႃးၸၢင်ႈတိုဝ်းၵမ်ၼၼ်ႉၵေႃႈယၢပ်ႇဢႃႈ။ ၼႂ်းႁႃႈယၢပ်ႇၼႆႉ ႁဝ်းပူၼ်ႉယဝ်ႉ ႁဝ်းလူဝ်ႇႁတ်းၵႄႈ။ သဵတ်ႈၸႃႇဢၼ်ဝႃႈၼႆႉ ပဵၼ်သင်ၼႃႇ မီးတႄႉ ဢမ်ႇမီးတႄႉၼၼ်ႉၼႃႇ တီႈၸဝ်ႈဝႃႈၼၼ်ႉ။ ဢၼ်တီႈႁဝ်းထွမ်ႇၼႆႉ ၵိူတ်ႇၵႄႇၸဵပ်းတၢႆ ပဵၼ်တုၵ်ႉၶသဵတ်ႈၸႃႇဝႃႈ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃၵူၺ်းၼင်ႇၵဝ်ႇ မၼ်းဢမ်ႇတုမ်ႉတိူဝ်ႉ။ ပေႃးမိူဝ်ႈလႂ်မၼ်းၼင်ႈႁၼ်ၸဵပ်းဢၼ်ၼၼ်ႉၼႃႇ ၼၼ်ႉၼႃႇ ပဵၼ်ၸဵပ်းတႄႉတႄႉဢႃႈ။ ဢၼ်ၸဵပ်းတႄႉတႄႉၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇ ပဵၼ်ဢၼ်တႄႉမၼ်းၼႃႇ။ ဢၼ်ပိူၼ်ႈဝႃႈၼႆႉ ႁဝ်းယင်းဢမ်ႇယုမ်ႇ။ ၵူၺ်းၵႃႈ ဢၼ်ႁဝ်းတူၺ်းတူဝ်ႁဝ်း ဢၼ်ႁၼ်ၸဵပ်းဢၼ်ၼၼ်ႉၼႃႇ ယုမ်ႇဢမ်ႇယုမ်ႇ ၸႂ်ႈဢမ်ႇၸႂ်ႈ ၸဵပ်းၼၼ်ႉ တုၵ်ႉၶဢမ်ႇတုၵ်ႉၶ တုၵ်ႉၶ ဢၼ်ၼၼ်ႉၼႃႇ ပဵၼ်တုၵ်ႉၶသဵတ်ႈၸႃႇ။ မိူၼ်ၼင်ႇ သမုတယသဵတ်ႈၸႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉၼႆႉ ပေႃးႁဝ်းတေဝႃႈ ဢဝ်တၢင်းၼွၵ်ႈၼႆ လေႃးၽ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ထွမ်ႇယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ၊ ႁၼ်ယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ၊ ၼူမ်ယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ၊ ၵိၼ်ယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ၊ တိူဝ်ႉယဝ်ႉ ၼုင်ႈယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်ႈ ဢမ်ႇမေႃၼၢႆႇ၊ ၼႆႉပဵၼ်လေႃးၽ သဵင်ႈသဵင်ႈ ငဝ်ႈႁၢၵ်ႈၵိလေႇသႃႇလူင်ၼၼ်ႉ။ ဢၼ်ၼႆႉ လေႃးၽ ၶႂ်ႈလႆႈၶႂ်ႈမီး ပေႃးၶႂ်ႈလႆႈၶႂ်ႈမီးယဝ်ႉၼႆ ပေႃးယၢမ်ႈယူႇပျေႃႇၵိၼ်မူၼ်ႈ ယၢမ်ႈမီးလူတ်ႉမီးၵႃး ယၢမ်ႈမီးႁေႃမီးႁိူၼ်း ဢွၼ်တၢင်းႁဝ်းယၢမ်ႈႁဵတ်းႁိူၼ်းဢွၼ်တၢင်းပိူၼ်ႈ ၵေႃႈၼႆ ယူႇယူႇပိူၼ်ႈသမ်ႉႁဵတ်းၶႅမ်ႉၼႄႁဝ်းထႅင်ႈ ၶႂ်ႈလႆႈထႅင်ႈႁဝ်း ၵမ်းၼႆႉ လေႃးၽၼႆႉ ပေႃးဢမ်ႇလႆႈမိူၼ်ၸႂ် သမ်ႉပဵၼ်တေႃးသ တေႃးသ ၸႂ်လမ်ၸႂ်ၵမ်ႇ၊ ပေႃးတေႃးသ သမ်ႉပဵၼ်မေႃးႁ မေႃးႁ လပ်းသိင်ႇ ၽိတ်းဢမ်ႇႁူႉ ထုၵ်ႇဢမ်ႇႁူႉ၊ ပေႃးဢဝ်ငိုၼ်း ပေႃးလႆႈငိုၼ်းမႃးၵေႃႈယဝ်ႉဢႃႈ။ မႃႇၼ တိတ်ႉထိ ယုမ်ႇယမ်ဝႃႈ ၵဝ်ၵျႃႉ ၵဝ်ၶႅၼ်ႇ ၵဝ်ႁဵတ်းလႆႈ ၵဝ်ပဵၼ်လႆႈၼႆႉ ၵမ်းၼႆႉ ဢတ်ႉတသီႇတူဝ်ၵိူတ်ႇဢႃႈ ၵမ်းၼႆႉ ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ် ၵဝ်သီႇတူဝ်ၵိူတ်ႇ။ ၵဝ်ပဵၼ်သင်လႃႇ၊ ၵဝ်ပဵၼ်မႄႈၸဝ်ႈႁိူၼ်း၊ ၵဝ်ပဵၼ်ပေႃႈၸဝ်ႈႁိူၼ်း၊ ၵဝ်ပဵၼ်ၵူၼ်းလူင်ပိူၼ်ႈ၊ ၵဝ်ပဵၼ်မႄႈဝၢၼ်ႈပိူၼ်ႈ၊ ၵဝ်ပဵၼ်ၼႆႉ ၵွပ်ႈပိူဝ်ႈၵဝ်ပဵၼ်ၼႆႉၵေႃႈ ဢမ်ႇငၢႆႈငၢႆႈ၊ ပေႃးတေဝႃႈၵႂႃႇမၼ်းယၢဝ်း။ ၵေႃႈၼႆ ပဵၼ်ၵဝ် ၼႆႉၵေႃႈပဵၼ်ၵဝ်ႁဵတ်းဝႆႉ၊ ဢၼ်ၼႆႉၵေႃႈပဵၼ်ၵဝ်သၢင်ႈဝႆႉ၊ ဢၼ်ၼႆႉၵေႃႈပဵၼ်ၵဝ်လူႇဝႆႉ။ ပေႃးၵဝ်ဢမ်ႇဢွၼ်ႁဵတ်းၼႆ ပိူၼ်ႈဢမ်ႇပဵၼ်လႆႈ။ ဢၼ်ၼႆႉ ပဵၼ်ၵဝ်။ ၵမ်းၼႆႉ ၵဝ်မီးဢႃႈ၊ ၵဝ်မီးပီႈ ၵဝ်မီးၼွင်ႉ ၵဝ်မီးၸိူဝ်ႉ ၵဝ်မီးၶိူဝ်း ၵဝ်မီးဝၢၼ်ႈ ၵဝ်မီးမိူင်း ၵဝ်မီးႁႆႈ ၵဝ်မီးသူၼ် ၵဝ်မီးငိုၼ်း ၵဝ်မီးၶမ်း ၵဝ်မီးလူၵ်ႈ ၵဝ်မီးလိူၼ် ၵဝ်မီးလၢဝ် ပိူၼ်ႈၼႃႇ။ မိူဝ်ႈလဵဝ် ပိူၼ်ႈႁိမ်ၵၼ်ၼႆႉ ပိူၼ်ႈႁိမ်မိူင်းဢဝ် ႁိမ်ထိုင်လိူၼ်ထိုင်လၢဝ် ပိူၼ်ႈၼႃႇ။ ႁဝ်းယင်းတိုၵ်ႉႁိမ်မိူင်းၵၼ်ယူႇ ႁဝ်းဝႃႈသိုဝ်ႈသိုဝ်ႈၼၼ်ႉၼေႃႈ။ ႁဝ်းယင်းၶႂ်ႈလႆႈမိူင်းၵၼ်လူး။ မိူဝ်ႈလဵဝ်ၼႆႉ ႁဝ်းဢမ်ႇၶိုတ်းပိူၼ်ႈ ပိူၼ်ႈႁိမ်ထိုင်လိူၼ်ထိုင်လၢဝ် ပိူၼ်ႈၼႃႇ။ ဢၼ်ၼၼ်ႉၼႃႇ လီၵူဝ်ၼႃႇ။ ၵဝ်မီးတူဝ်ၼႆႉ။ ၵမ်းၼႆႉ မိူဝ်ႈမၼ်းမႃးၼင်ႈတြႃးၼၼ်ႉၼႆႉ ၸႂ်ၼႆႉ မၼ်းၵႂႃႇၼႆႉတိၵ်းတိၵ်းဢႃႈ၊ ၵႂႃႇသၢမ်ၵဝ်ၼႆႉတိၵ်းတိၵ်းဢႃႈ။ ၵမ်းၼႆႉ ပေႃးမၼ်းမႃးႁၼ်ၸဵပ်းၼႆႉ ဢၼ်ဝႃႈသၢမ်ၵဝ်ၼႆႉ လိုမ်းပႅတ်ႈမူတ်းယဝ်ႉ။ ၵမ်းၼႆႉ မီးၵဝ် မီးသင်လႃႇ၊ မီးႁူဝ်ၵဝ် မီးမိုဝ်းၵဝ် မီးတူဝ်ၵဝ် မီးၶႃၵဝ်။ မၼ်းလူဝ်ႇဢၼ်ၼၼ်ႉၼႃႇ။ ယူႇဢႃႇ ၽြႃးပဵၼ်ၸဝ်ႈဝႃႈ ဢၼ်တီႈမႂ်းႁၵ်ႉၼႃႇၼႃႇလိူဝ်ပိူၼ်ႈ ဢၼ်တီႈဝႃႈ လုၵ်ႈမႂ်း လၢင်းမႂ်း ပီႈမႂ်း ၼွင်ႉမႂ်း မႂ်းဢမ်ႇႁၵ်ႉတႄႉ၊ ဢၼ်တီႈမႂ်းႁၵ်ႉတႄႉတႄႉၼႆႉ ပဵၼ်တူဝ်မႂ်းၵမ်းလဵဝ်။ မႃးတူၺ်းလႄႈ ပေႃးမႂ်းၶႂ်ႈႁၼ်ၼႆႉ ၸွင်ႇတေဝႃႈ မႃးႁဵတ်းၵၢၼ်ဝိပသ်သၼႃႇၼၼ်ႉၼႃႇ။ ၼင်ႈၵမ်ႇမထၢၼ်းၼႆႉ ၵမ်ႇမထၢၼ်း ပဵၼ်ၵၢၼ်ႁႃႁၼ်၊ ႁႃႁၼ်သင်လႃႇ၊ ႁႃႁၼ်တုၵ်ႉၶ။ တူၺ်းၶဝ်ႈၵႂႃႇၼၼ်ႉၼႃႇ ဢၼ်တီႈမႂ်းႁၵ်ႉတႄႉတႄႉ ပဵၼ်သင်တႄႉတႄႉၼႆၼၼ်ႉၼႃႇ။ ၵမ်းၼႆႉ ပေႃးမၼ်းၸဵပ်းမႃးယဝ်ႉၼႆ ဢၼ်ဝႃႈၵဝ်ၸိူဝ်းၼၼ်ႉ လိုမ်းမူတ်းယဝ်ႉဢႃႈ။ မိူဝ်ႈလဵဝ်ၼႆႉ ၶႃၵဝ်ၸဵပ်းဢႃႈ၊ မိူဝ်ႈလဵဝ် မၼ်းတေထိုင်ၶိင်ႇထိုင်ၶၢဝ်း မွင်းၶိင်ႇမွင်းၶၢဝ်း မိူဝ်ႈမွင်းယၢမ်း မိူဝ်ႈလႂ်မၼ်းတေႁၢႆ တေပုတ်းယဝ်ႉ တေၶၢတ်ႇယဝ်ႉ။ ၵမ်းၼႆႉ ပေႃးၸုၼ်ႉတႃႇတေၸုၼ်ႉတၢင်းၼွၵ်ႈလႆႈၼႆ တေလႆႈႁၼ်တုၵ်ႉၶၼမ်ၼမ်၊ ႁဵတ်းႁႂ်ႈတုၵ်ႉၶၵိူတ်ႇ။ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပဵၼ်လုၵ်ႈၶုၼ်ႁေႃၶမ်းၼေႃႈ။ ပဵၼ်လုၵ်ႈၶုၼ်ႁေႃၶမ်း ၶႅပ်းၵေႃႈဢမ်ႇသႂ်ႇၼႃႇ၊ ၽႃႈၵေႃႈၽိုၼ်လဵဝ်ၵူၺ်းလူး။ ၽူၼ်တူၵ်းၵေႃႈဢၼ်ၼႆႉဢႃႈ၊ လႅတ်ႇဢွၵ်ႇၵေႃႈဢၼ်ၼႆႉဢႃႈ၊ တုင်းၵိၼ်ၶဝ်ႈဝၼ်းလႂ်ၼိုင်ႈတႃႇၵူၺ်းလူး။ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်ၼႆႉ ၼွၼ်းႁဵတ်းပွၵ်ႈလူး၊ ႁႃတြႃးၼႆႉ ၵၼ်ၼၼ်ႉၼႃႇ။ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်ၼႆႉ ပဵၼ်ထိုင်လုၵ်ႈၶုၼ်ႁေႃၶမ်းလူး။ ဢၼ်ၼႆႉ ႁဝ်းမႃးၼင်ႈလၢႆၼႃႇရီႇၵူၺ်း ႁဝ်းၵေႃႈၵူဝ်ၼႃႇ။ ပေႃးႁဝ်းၶႂ်ႈပဵၼ်လုၵ်ႈၽြႃးၵေႃႈ ႁဝ်းလူဝ်ႇၶတ်းၶတ်းဢေႃႈ။ ႁဝ်းဝႃႈၼႆ ၽြႃးတႄႉ မၼ်းၸဝ်ႈတႄႉ ဢမ်ႇမီးသြႃႇလူး၊ ပဵၼ်သြႃႇသုမ ပဵၼ်ၸဝ်ႈၵေႃးတမ ပဵၼ်ၸဝ်ႈပႃႇရမီႇၼႃႇ၊ တေလႆႈႁႃႁင်းၵူၺ်းၼႃႇ၊ ၵွပ်ႈပိူဝ်ႈပိူၼ်ႈပဵၼ်ၸဝ်ႈပႃႇရမီႇလူး။ ဢၼ်ၼႆႉတႄႉ ၽြႃးပဵၼ်ၸဝ်ႈႁႃပၼ်ႁဝ်းၼႃႇ၊ မိူၼ်ၼင်ႇတူၼ်ႈမႆႉပုၵ်ႇပၼ်ၼေႃႈ၊ မၼ်းသုၵ်းယဝ်ႉဢႃႈ ႁဝ်းတေႁတ်းၵိၼ်ၼႃႇ ဢမ်ႇႁတ်းၵိၼ်ၵူၺ်း။ ပေႃးႁဝ်းႁတ်းၵေႃႈ ႁဝ်းတေလႆႈၵိၼ်ၼၼ်ႉၼႃႇ။ မီးယဝ်ႉဢႃႈ သဵၼ်ႈတၢင်းမၼ်းႁူႉလီလီဢႃႈ၊ ၼိပ်ႉပၢၼ်ႇၵႂႃႇတၢင်းလႂ်ၼႆႉ ႁူႉလီလီဢႃႈ၊ ႁဝ်းတေလႆႈႁတ်းၵူၺ်း။ ဢၼ်ၼႆႉ ၸဵပ်းၼႆႉ ပဵၼ်သဵတ်ႈၸႃႇ ပဵၼ်တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ၼႆ ပေႃးမၼ်းလိုမ်းယဝ်ႉၼႆ မၼ်းမႃးႁၼ်ၵဝ် ၼိပ်ႉပၢၼ်ႇၼႆႉ တွင်းဝႆႉလီလီ။ ပေႃးႁၼ်ၸဵပ်းမၼ်း ပေႃႇၵိူတ်ႇၶိုၼ်ႈမႃးတီႈတူဝ်ၼႆ တေလႆႈၸုၼ်ႉတူဝ်ၵဝ် မၼ်းဢမ်ႇမီးတူဝ်ၵဝ်၊ မၼ်းပဵၼ်သၽေႃးဢၼတ်ႉတၵူၺ်း ဢမ်ႇၸႂ်ႈၵဝ်။ သင်ဝႃႈမၼ်းပဵၼ်တူဝ်ၵဝ်တႄႉတႄႉ ယႃႇပေႁႂ်ႈမၼ်းပဵၼ်ဢႃႈ၊ ယႃႇပေႁႂ်ႈမၼ်းၸဵပ်းဢႃႈ။ ပေႃးၸုၼ်ႉတူဝ် တေလႆႈၸုၼ်ႉၸႂ်ဢႃႈ၊ တေႃႇထိုင်ၸႂ်မၼ်းၵေႃႈ ယင်းဢမ်ႇၸႂ်ႈၵဝ်ထႅင်ႈဢႃႈ။ ပေႃးၸုၼ်ႉၸႂ်လႆႈယဝ်ႉၼႆ တေလႆႈၸုၼ်ႉၸဵပ်းဢႃႈ၊ ဢၼ်ၸုၼ်ႉယၢပ်ႇလိူဝ်ပိူၼ်ႈၼႆႉ ၸဵပ်းၼႆႉ တုၵ်ႉၶၼႆႉ။ ပေႃးၸုၼ်ႉသၢမ်တူဝ်လႆႈၼႆၵေႃႈ ၵႂႃႇတၢင်းၼႃႈ ႁွင်ႉဝႃႈပဵၼ်သဵၼ်ႈတၢင်းမၵ်ႉဢႃႈ။ ပေႃးၸဵပ်းသုတ်းသဵင်ႈၵဵင်ႈႁၢႆၵႂႃႇ တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ဢၼ်ဝႃႈသုၶတီႈသိူဝ်းသႃႇ သုၶတီႈၵတ်းယဵၼ်ၼႆႉ ၵိူတ်ႇၶိုၼ်ႈဢဝ် ႁွင်ႉဝႃႈဢၼတ်ႉတသၽေႃး။ ဢၼတ်ႉတသၽေႃးၼႆႉ ဢမ်ႇမီးဢၼိၸ်ႉၸ ဢမ်ႇမီးတုၵ်ႉၶ ပဵၼ်ဢၼတ်ႉတပိူင်လဵဝ်ၼႆႉ။ မၼ်းဢမ်ႇမီးၶွင်ႉမီးၶမ်ဢႃႈ။ တႄႇမၼ်းၶွင်ႉမၼ်းၶမ်ယူႇ ၽွင်းယၢမ်းလဵဝ်ၼၼ်ႉၼႃႇ ႁဝ်းယုမ်ႇယမ်ဝႃႈ မၼ်းယင်းတိုၵ်ႉၵၢင်ဝၼ်းယူႇၼၼ်ႉၼႃႇ၊ ယင်းတိုၵ်ႉႁွၼ်ႉ ယင်းတိုၵ်ႉမႆႈယူႇ ဢမ်ႇတူၵ်းႁိပ်ႈပွၵ်ႈၼၼ်ႉၼႃႇ။ တုၵ်ႉၶၵေႃႈ ႁဝ်းဝူၼ်ႉၸိူင်ႉၼၼ်၊ တီႈတႄႉ မၼ်းပဵၼ်ၸိူင်ႉၼၼ်။ လူႉဢႃႈ တုၵ်ႉၶသဵင်ႈဢႃႈ သုတ်းဢႃႈ။ ငၢႆႈငၢႆႈၵူၺ်း ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉႁင်းၵူၺ်းၵူၺ်းလူး၊ ဢမ်ႇၸႂ်ႈမွၵ်ႇၼႄပိူၼ်ႈၼေႃႈ။ ဢမ်ႇၸႂ်ႈဝႃႈ ၸုၼ်ႉတူဝ်ပိူၼ်ႈ တေဢဝ်ၽႃႈမိတ်ႈမႃးထိုၵ်ႇ တတ်းၶေႃးႁဝ်းၵေႃႈ ဢမ်ႇၸႂ်ႈၼႃႇ။ ႁဝ်းၸုၼ်ႉၸႂ်ႁဝ်းၶိုၼ်း၊ ႁဝ်းႁဵတ်းၵႂႃႇႁဵတ်းမႃး ႁဝ်းသမ်ႉၵူဝ်ႁဝ်းၶိုၼ်း။ ၵဝ်ၵူဝ်ၽီၵဝ် ၵဝ်ၵူဝ်ၽိူဝ်ႉၵဝ်ၼၼ်ႉၼႃႇ၊ ၵဝ်ၵူဝ်ၸဵပ်းၵဝ်ၼၼ်ႉၼႃႇ။ ၵွပ်ႈပိူဝ်ႈၵဝ်ဢႃႈ ၵဝ်ၵူဝ်မၼ်းၼႃႇ တေလႆႈဢဝ်ၵဝ်ဢွၵ်ႇ။ ပေႃးၸုၼ်ႉလႄႈၼႆၵေႃႈ ၵႂႃႇဢဝ်ဢႃႈ။ ဢၼ်ၼၼ်ႉၼႃႇ မိူဝ်ႈမၼ်းမႃးၸူႉတူဝ်ပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ ၼႆၼၼ်ႉလီၼႃႇ ယႃႇပေၵူဝ်မၼ်း။ ဢၼ်ႁဝ်းႁဵတ်းတြႃးမႃး ယၢင်ႇၵေႃႈယဝ်ႉ တေလႆႈႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ၵူၺ်း။ ၼႂ်းပႃႇလိတႄႉ ႁွင်ႉဝႃႈ ဢၼုလူမ်းမၺၢၼ်ႇ၊ မၵ်ႉမၼ်းၸူႉပဵၼ်ဢၼ်ၼိုင်ႈ။ ၵႂႃႇတၢင်းလႂ်ၵေႃႈပဵၼ်တုၵ်ႉၶ ၵႂႃႇတၢင်းလႂ်ၵေႃႈပဵၼ်တုၵ်ႉၶ ၸဵပ်းမီးတုၵ်ႉၶ ၽၼ်းတိၵ်းတိၵ်း ဢမ်ႇတူဝ်ႈမီးယၢၼ်ႇၼမ်သင်ၵေႃႈႁိုဝ်။ ၵူၺ်းၵႃႈ မိူဝ်ႈဢၼ်မၼ်းၸိၵ်းတိၵ်းၸွၵ်းလွၵ်း မၼ်းႁၼ်ႁၼ်လၢႆလၢႆဢၼ် ၸႂ်ၵေႃႈၽူင်ႉပိဝ် ၸဵပ်းၵေႃႈႁၼ်လၢႆလၢႆဢၼ် ဢၼ်ၼၼ်ႉတေလႆႈမီးယၢၼ်ႇႁူႉမၼ်း။ တိုတ်ႉမၼ်းမႃး ၶိုၼ်ႈမၼ်းမႃးၸူႉ ပေႃးမၼ်းၸူႉၵေႃႈ ၽၼ်းပႅတ်ႈ ပေႃးငဝ်ႈမၼ်းတူၵ်းၵႂႃႇၵေႃႈ လဵပ်ႈလွႆးၵႂႃႇဢဝ် ပိတ်းပႅတ်ႈဢဝ် ငၢႆႈငၢႆႈၼႆႉ ပေႃးႁတ်း သုတ်းဢႃႈ ၸဵပ်း လပ်ႉလွင်းဢႃႈ ၸဝ်ႈႁဝ်းလပ်ႉလွင်းဢႃႈ သုတ်း ၸဵပ်းၼႆႉ တူၺ်းၵႂႃႇၵေႃႈ သုတ်းၵႂႃႇ တုၵ်ႉၶၵေႃႈ သုတ်းၵႂႃႇ မီးတႄႉ တြႃး ႁဝ်းတေလႆႈႁတ်းၵႄႈ။ ၸဵပ်းၼႃႇ ၵၢၼ်လၢႆလၢႆၶိုၼ်းၼႃႇ။ မႄႈႁဝ်းမႃးၸိူင်ႉလႃႇ မႄႈယေႃးၵီႇႁဝ်းမႃးၸိူင်ႉ မႃးၸိူင်ႉ မႃးတြႃးၸိူင်ႉ ဝူၼ်ႉၸိူင်ႉ မိူဝ်ႈမၼ်းၸဵပ်းၼၼ်ႉ။ ၶႅမ်ႉဢဝ် ၼၼ်ႉၵေႃႈ မၼ်းဢမ်ႇဝူၼ်ႉယဝ်ႉ။ မၼ်းတေလႆႈႁၼ်ႁူႉ ႁၼ်ႁူႉပဵၼ်သင်လႃႇ ႁၼ်တုၵ်ႉၶ။ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈၺၢၼ်ႇသပ်ႉပၺ်ႇၺုတၺၢၼ်ႇမႃး မိူဝ်ႈလိူၼ်ႁူၵ်းမူၼ်းၼၼ်ႉ မိူဝ်ႈၵၢင်ၼႂ်ၸဝ်ႉၼၼ်ႉ မိူဝ်ႈတႃဝၼ်းဢွၵ်ႇမႃး မၼ်းၸဝ်ႈဢိင်ယူႇ မႆႉၽေႃးထိ ႁၼ်ၼႃႈၵႂႃႇတၢင်းဝၼ်းဢွၵ်ႇ။ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ဝႃႈ ပေႃးပွင်ႇၵႂၢမ်းတႆးႁဝ်း ၵွပ်ႈပိူဝ်ႈႁၼ်ၽိတ်း ႁဵတ်းႁႂ်ႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢင်းလင်ပူၼ်ႉမႃးၼႆႉ ဢမ်ႇႁူႉၵႃႈႁိုဝ် ဢၢၼ်ႇဢၢပ်ႇၼမ်ႉၶပ်ႉဢမ်ႇလႆႈ။ ယဝ်ႉၵေႃႈ တၢင်းၼႃႈဢၼ်တေၵႂႃႇတၢင်းၼၼ်ႉၵေႃႈ ဢမ်ႇႁူႉလႆႈ မၼ်းဢၢၼ်ႇဢၢပ်ႇၼမ်ႉၶပ်ႉလႆႈ။ ၵွပ်ႈပိူဝ်ႈသင်ႇၶႃႇရတင်းမူတ်းတင်းသဵင်ႈ ဢမ်ႇႁၼ်ထမ်းမီး ဢမ်ႇႁၼ်ထမ်းၸႂ်ႈ၊ ထမ်းမီးဢမ်ႇႁၼ်ထမ်းၸႂ်ႈ ဢမ်ႇႁူႉလႄႈ ၵေႃႉလႂ်ယင်းပႆႇႁၼ်ထမ်းမီးထမ်းၸႂ်ႈ ဢမ်ႇႁူႉၼၼ်ႉၼႆၵေႃႈ တိုၼ်းတေလႆႈၵိူတ်ႇယဝ်ႉတၢႆထႅင်ႈၵူၺ်းၼင်ႇၵဝ်ႇ ဢမ်ႇႁၢင်ႉၼႆ ၽြႃးပဵၼ်ၸဝ်ႈဝႃႈ။ ပေႃးဝႃႈ တေၵႂႃႇဝႃႈ တေၵႂႃႇၼႄးၽီၼႆၵေႃႈ ၽီတေၸႂ်လမ်၊ တေၵႂႃႇၼႄးသၢင်ၼႆၵေႃႈ သၢင်တေၸႂ်လမ်၊ တေၵႂႃႇၼႄးၵူၼ်းၼႆၵေႃႈ ၵူၼ်းတေၸႂ်လမ် ဝႃႈဢွၵ်ႇသူပ်းႁင်းၵူၺ်းၼႃႇ။ ဢွၼ်တၢင်းသုတ်းပိူၼ်ႈၼႃႇ ၽြႃးပဵၼ်ၸဝ်ႈဝႃႈၼႆႉ ပွင်ႇဝႃႈႁိုဝ်လႃႇ ထမ်းမီးဢမ်ႇႁၼ်ၼၼ်ႉ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးတႄႉ ဢမ်ႇႁၼ်။ ဢၼ်ၼႆႉႁွင်ႉဝႃႈ ထမ်းမီးဢမ်ႇႁၼ်ဝႃႈ။ ထမ်းၸႂ်ႈဢမ်ႇႁူႉ တုၵ်ႉၶၼႂ်းၸႂ်တႄႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵွပ်ႈပိူဝ်ႈထမ်းၸႂ်ႈဢမ်ႇႁူႉဝႃႈ မီးသွင်ပိူင်ၼႆႉၵေႃႈ ငၢႆႈငၢႆႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁႃပၼ်ႁဝ်းလီလီယဝ်ႉဢႃႈ။ ၽြႃးပဵၼ်ၸဝ်ႈႁႃတၢၼ်ႇၼႆႉၼႆႉ တေလႆႈဢဝ်ဢတ်ႉတတၢင်းၼွၵ်ႈ ၶႃႈဢတ်ႉတတၢင်းၼွၵ်ႈၼႆႉ ၼႂ်းသီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ၵေႃႈၸူဝ်ႈတေလႆႈႁႃမႃးပၼ်ႁဝ်းၼႆႉ။ ယဝ်ႉၵေႃႈ ၶႃႈဢတ်ႉတတၢင်းၼႂ်းၼႆႉ ၼႂ်း 6 ပီယွမ်း 2 လိူၼ်ၼႃႇ။ ဢၼ်ၼႆႉ ႁဝ်းထိုင်ၵိၼ်ၶၢဝ်းတေႃႇဝိတ်းၵိၼ်ၵႄႈ ငၢႆႈငၢႆႈၵႄႈ ထမ်းမီးႁႂ်ႈႁဝ်းႁၼ်ၼႆႉ ၵေႃႈၼႆ ပေႃးႁဝ်းၶႂ်ႈပူၼ်ႉ တူဝ်ၸႂ်ၸဵပ်း ပဵၼ်တုၵ်ႉၶမီးတႄႉၼႆႉ ဢၼ်ၼၼ်ႉၵူၺ်း လူဝ်ႇလႆႈယွမ်းႁပ်ႉတူဝ်ၼႆႉၵူၺ်း။ ဢမ်ႇလူဝ်ႇလႆႈမီးဢၼ်ၼၼ်ႉဢၼ်ၼၼ်ႉ ဢမ်ႇလူဝ်ႇၵႂႃႇထွင်ႉဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ သယတၼ ယၢင်ႇၸိူဝ်းၼႆႉ မၼ်းဢမ်ႇၸမ်ပဵၼ်ၼင်ႇၵဝ်ႇ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ တူဝ်ၸႂ်ၸဵပ်းပဵၼ်တုၵ်ႉၶမီးတႄႉၼႆႉ မီးဢမ်ႇမီး။ ၼၼ်ႉၼႃႇ ႁူႉဢၼ်ၼၼ်ႉၵေႃႈယဝ်ႉၵူၺ်း။ ပေႃးႁူႉဢၼ်ၼႆႉ ထမ်းမီးႁၼ်ဝႃႈ ထမ်းမီးၼႆႉႁၼ်ယဝ်ႉဝႃႈ။ ထမ်းမၼ်းဝႃႈၼႆႉ တူဝ်ၸႂ်ၸဵပ်းၼႆႉပဵၼ်ထမ်း၊ ထမ်းၼႆႉပဵၼ်တုၵ်ႉၶ၊ တုၵ်ႉၶၼႆႉပဵၼ်ထမ်း၊ ထမ်းၼႆႉပဵၼ်ၸဵပ်း၊ ၸဵပ်းၼႆႉပဵၼ်ထမ်း။ ႁၼ်မႃးလွၵ်ႇမႃးလၢႆး ပဵၼ်သမ်ႇမႃႇတိတ်ႉထိဢၼ်လဵဝ် ႁႂ်ႈမၼ်းယဝ်ႉၼင်ႇၵဝ်ႇ။ တေလႆႈမီးသမ်ႇမႃႇသင်ႇၵပ်ႉပ ဝူၼ်ႉၸွမ်း ယွမ်းႁပ်ႉဢဝ်ၵမ်းၼႆႉ။ ပေႃးမၼ်းႁၼ်ယူႇ မၼ်းယွမ်းႁပ်ႉၵေႃႈ ဢမ်ႇမီးဢထိပ်ႉပႄႇသင်ၼႃႇ။ ၵမ်းၼၼ်ႉသုတ်းမႃးၵေႃႈ သမ်ႉတေ ပေႃးမၼ်းသုတ်းသုတ်းမႃးၼႆႉ မၼ်းသမ်ႉတေၵႂႃႇပဵၼ်သၢင်ဝႆႉၼင်ႇၵဝ်ႇ။ ပေႃးဢမ်ႇဝူၼ်ႉတတ်းၵမ်းလဵဝ် မၼ်းမီးဝႃႈ ႁႃႁၼ်လႆႈပဵၼ် ႁႃႁၼ်တတ်းႁွတ်ႈၼႆႉ မီးသီႇပိူင်ဢႃႈ။ ႁႃႁၼ်လႆႈပဵၼ် မၢင်ပွၵ်ႈႁဵတ်းၵႂႃႇႁၼ်သမ်ႇမႃႇတိတ်ႉထိ၊ မၢင်ပွၵ်ႈၵေႃႈ ႁႂ်ႈတူၺ်းပဵၼ်လူႉ တေႃႇထိုင်ပေႃးပဵၼ်လူႉသုတ်းၵႂႃႇ။ ၵူၺ်းၵႃႈ ယင်းပႆႇႁူႉၸၵ်းတုၵ်ႉၶ။ ၵမ်းၼၼ်ႉသုတ်းမႃးၼႆႉ ပေႃးတၢႆၵေႃႈ ၵႂႃႇပဵၼ်လူႉၶိုၼ်းၼင်ႇၵဝ်ႇ ၵႂႃႇပဵၼ်သၢင်ၵူၺ်း။ မၢင်ပွၵ်ႈၵေႃႈ တူၺ်းတုၵ်ႉၶ တေႃႇထိုင်တုၵ်ႉၶမၼ်းပေႃးသုတ်းၵႂႃႇ ဢမ်ႇမီးၺၢၼ်ႇဝူၼ်ႉတုၵ်ႉၶပဵၼ်ဢၼတ်ႉတၼႆၵေႃႈ မၢင်ပွၵ်ႈၵေႃႈ တူၺ်းတူဝ်ဝႃႈ၊ မၢင်ပွၵ်ႈၵေႃႈ တူၺ်းၸႂ် ႁႂ်ႈၸႂ်မၼ်းပေႃးသုတ်းၵႂႃႇဝႃႈ၊ တူၺ်းတူဝ် ႁႂ်ႈတူဝ်ပေႃးသုတ်းၵႂႃႇဝႃႈ၊ တူၺ်းၸဵပ်း ႁႂ်ႈၸဵပ်းပေႃးသုတ်းၵႂႃႇဝႃႈ။ ၵူၺ်းၵႃႈ ဢမ်ႇမီးၺၢၼ်ႇႁူႉႁၼ်တတ်းၼႆၵေႃႈ ပွင်ႇဝႃႈ မၼ်းၵေႃႈသမ်ႉၵႂႃႇၶိုၼ်းပဵၼ်သၢင်ဝႆႉၼင်ႇၵဝ်ႇ။ ပေႃးဝႃႈ တုၵ်ႉၶမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဢမ်ႇၸႂ်ႈၵဝ် ဢၼတ်ႉတ။ ၵူၺ်းၵႃႈ ဢၼ်ငဝ်ႈႁၢၵ်ႈမၼ်းတႄႉတႄႉၼႆႉ ဢတ်ႉတ။ မိူဝ်ႈႁဝ်းသူႈၵႂႃႇ မၼ်းတေသင်ႇႁႂ်ႈႁဝ်းၼိုင် ႁႂ်ႈႁဝ်းၽိုၼ်ႉ ႁႂ်ႈႁဝ်းၶၢႆႉ ႁႂ်ႈႁဝ်းလၢႆႈ ႁႂ်ႈႁဝ်းၵူဝ် ႁႂ်ႈႁဝ်းမွင်းၶိင်ႇ မွင်းၶၢဝ်း မွင်းယၢမ်းၼႃႇ။ ႁဝ်းတေလႆႈသၢၼ်ၶတ်းမၼ်းၼၼ်ႉၼႃႇ။ ဢမ်ႇၵူဝ် ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ၊ ၶႂ်ႈပဵၼ်သင်ပဵၼ် တၢႆၵေႃႈတၢႆ၊ မိူဝ်ႈလႂ်ၵေႃႈ ၵဝ်ယွမ်းၵၢၼ်ႉမၼ်းယူႇသေႇသေႇၼႆႉ မၼ်းဢုပ်ႉပိူင်ႇလႆႈၼေႃႈ ပဵၼ်ဢၼတ်ႉတၼႆႉ။ ဢၼ်ၼၼ်ႉၼႃႇ ႁဝ်းတေၶႃႈမၼ်းပႅတ်ႈလႆႈ။ ၼၼ်ႉပွင်ႇဝႃႈတတ်းဢေႃႈ။ ႁႃႁၼ် ႁႃသင် ႁႃၸဵပ်း၊ ႁၼ်သင် ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်း၊ တတ်းသင်ၼႆ တတ်းဢတ်ႉတ၊ ထိုင်သင် ထိုင်ၵႂႃႇတီႈပဵၼ်ဢၼတ်ႉတ။ ၼႃႇ။ ၵေႃႈၼႆ ပေႃးမႃးႁႂ်ႈမၼ်းထွမ်ႇငၢႆႈငၢႆႈၵေႃႈ ႁႃ ႁၼ် တႅပ်း ႁွတ်ႈ ႁႃသင် ႁႃဢၼတ်ႉတ။ ႁၼ်သင် ႁၼ်ဢၼတ်ႉတ၊ တတ်းသင် တတ်းဢတ်ႉတ၊ ထိုင်သင် ထိုင်ၵႂႃႇတီႈပဵၼ်ဢၼတ်ႉတ။ ဝႃႇတၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတသၽေႃး၊ တူဝ်ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတသၽေႃး၊ ရႁၼ်းတႃႇၶဝ်ၸဝ်ႈၵေႃႈ ပဵၼ်ဢၼတ်ႉတသၽေႃး။ ၸင်ႇတေႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ။ ထမ်း 84,000 ႁဵင်ၼၼ်ႉ ပဵၼ်ဢၼတ်ႉတတူဝ်လဵဝ်။ ပေႃးမၼ်းဢမ်ႇမီးသင်ၵေႃႈ ၵႂႃႇတီႈဢၼ်ဢမ်ႇမီးသင်ၼၼ်ႉၼႃႇ။ ၼိပ်ႉပၢၼ်ႇၼႃႇ ဢၼ်မၼ်းဢမ်ႇမီးသင်၊ မၼ်းဢမ်ႇမီးလုၵ်ႈမီးလၢင်း ဢမ်ႇမီးပီႈမီးၼွင်ႉဢလူဝ်း၊ ဢမ်ႇမီးၵူၼ်းၸၢႆး ဢမ်ႇမီးၵူၼ်းယိင်းဢႃႈ။ ပေႃးဝႃႈမၼ်းမီးယူႇ မၼ်းၵေႃႈပၼ်ႇတူင်ႇၼႂ်း 26 ပုင်ႇတိၵ်းတိၵ်းဢႃႈ။ ပေႃးဝႃႈယင်းတိုၵ်ႉမီးၶၼ်ႇထႃႇႁႃလႆႈ ပေႃးလပ်းရုပ်ႈလႆႈပဵၼ်ရူႇပ၊ ပေႃးလပ်းၼၢမ်ႇလႆႈပဵၼ်ဢရူႇပ၊ ပေႃးလပ်းၶၼ်ႇထႃႇလႆႈၼႆ ပဵၼ်ဢရိယႃႇ။ တႃႇတေလပ်းၶၼ်ႇထႃႇလႆႈ တေလႆႈပိုင်ႈဢိင်လိူဝ်ထၢတ်ႈလိၼ်ၼမ်ႉလူမ်းၾႆး။ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼႆႉ တေလႆႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ။ ၼႂ်းဝေႇတၼႃႇသၢမ်ပိူင် တုၵ်ႉၶ သုၶ ဢုပဵၵ်ႉၶႃႇၼၼ်ႉ တေလႆႈဢွၵ်ႇတီႈတုၵ်ႉၶဝေႇတၼႃႇ။ ဢၼ်တႃႇတေၽဝ်မၼ်းၼၼ်ႉ ပဵၼ်သင်လႃႇ ထၢတ်ႈလိၼ်ၼမ်ႉလူမ်းၾႆးဢႃႈ။ မိူၼ်ၼင်ႇ ၶမ်းၼၼ်ႉၼႃႇ ပေႃးမၼ်းၸႅတ်ႈယဝ်ႉ ၽဝ်ၵိုဝ်ႈၽဝ်မၼ်းၼိုင်ႈၸႅတ်ႈဢႃႈ တေလႆႈပိုင်ႈဢိင်ၸဵပ်းဢႃႈ။ မၼ်းတႅၵ်ႈလႆႈၸိူင်ႉႁိုဝ်လႃႇ။ မိူၼ်ၼင်ႇ ယေႃးၵီႇၶဝ်ႁေႃႈၵႃးမႃးၼၼ်ႉလႄႈ တူဝ်ႁဝ်းၼၼ်ႉၵေႃႈ မၼ်းၵေႃႈမိူၼ်ႁၢင်ႈၵႃးၵၼ်မၼ်းၵေႃႈ မိူဝ်ႈႁဝ်းတေမႃးတႄႉ ႁဝ်းၵေႃႈတူၺ်းလီလီယဝ်ႉဢႃႈ မၢၵ်ႇယၢင် လီဢမ်ႇလီ ၼမ်ႉမၼ်းမီးဢမ်ႇမီး ႁဝ်းတူၺ်းၶႅမ်ႉၶႅမ်ႉယဝ်ႉဢႃႈ။ မိူၼ်ၼင်ႇတူဝ်ၵႃးၵၼ် တူဝ်ႁဝ်းၼၼ်ႉ ၸဵပ်းၼၼ်ႉၵေႃႈ မၼ်းမိူၼ်ၼမ်ႉမၼ်းၵႄႈ ပေႃးဢမ်ႇမီးၼမ်ႉမၼ်းၵေႃႈ မၼ်းဢမ်ႇမႃးထိုင်ၼေႃႈ။ ၸႂ်ႁူႉႁဝ်းၼႆႉ မိူၼ်ၼင်ႇၵူၼ်းႁေႃႈၵႃး မိူၼ်ၵူၼ်းယူႇၼႂ်းၵႃး ၸိူင်ႉၼၼ်ၵႄႈ။ ပေႃးမၼ်းၵႂႃႇပေႃႇတီႈတူဝ် မၼ်းဢမ်ႇမီးတူဝ်၊ ပေႃႇတီႈၸဵပ်း မၼ်းဢမ်ႇမီးၸဵပ်း။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၽႂ်ၶႂ်ႈထၢမ်ယင်း ပွင်ႇၸႂ်ယူႇၼႄႇ။ ၼႃႇ တွင်းဝႆႉလီလီဢႃႈ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ မီးၵွင်းမူးပဵၼ်မိုၼ်ႇပဵၼ်ႁဵင် ၵွႆးပဵၼ်ပုတ်ႉထ ဢမ်ႇၸႂ်ႈ။ ပေႃးႁဝ်းဢမ်ႇႁူႉၸၵ်း ႁဝ်းၵႂႃႇဝႆႈၸိုဝ်ႈၵေႃႈ ဢမ်ႇၺႃး။ ၵွင်းမူးၼၼ်ႉ ၵွင်းမူးၼႆႉ ပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ႁဝ်းတူၺ်းႁၼ်သၽေႃး ထၢတ်ႈလိၼ်ၼမ်ႉလူမ်းၾႆး ထၢတ်ႈလူမ်းႁႅင်းၼႃႇ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇ ၼႆႉပဵၼ်ထၢတ်ႈလူမ်း။ ႁွၼ်ႉမႆႈၵတ်းၼၢဝ် ၼႆႉပဵၼ်ထၢတ်ႈၾႆး။ ၼၵ်းဝဝ်ဢွၼ်ႇၶႅင် ၼႆႉပဵၼ်ထၢတ်ႈလိၼ်။ ၸုတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉပဵၼ်ထၢတ်ႈၼမ်ႉ။ ထၢတ်ႈဢၼ်ဝႃႈၼၼ်ႉ မၼ်းပဵၼ်ထၢတ်ႈသီႇပိူင်။ ထၢတ်ႈဢၼ်ပိူၼ်ႈႁဵတ်းၵွင်းမူးၵၼ်ၼႆႉ ၼိုင်ႈ ထၢတ်ႈတေႃႇၽြႃးပဵၼ်ၸဝ်ႈ၊ သွင် ထၢတ်ႈရႁၼ်းတႃႇ၊ သၢမ် ပၸ်ႉၸေႇၵပုတ်ႉထ၊ သီႇ ၶုၼ်သၸ်ႉၸ ၸႃႉမၢင်းၶုၼ်လူၵ်ႈၼၼ်ႉၼႃႇ မီးသီႇပိူင်ၼႆႉ ပိူၼ်ႈမႃးႁဵတ်းၵွင်းမူးၼႃႇ။ ဢၼ်ၼႆႉ ၵွပ်ႈပိူဝ်ႈသင်ၼႃႇ မၼ်းၵေႃႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ၼႆႉ ပေႃးႁဝ်းၵႂႃႇဝႆႈၵွင်းမူး ႁဝ်းၺႃးၵွင်းမူးဢဝ်။ ၵွင်းမူးၵေႃႈ မီးၼႂ်းတူဝ်ႁဝ်းယူႇ။ ပေႃးႁဝ်းႁတ်း ပေႃးႁဝ်းတူၺ်း ႁဝ်းၸႅတ်ႈမၼ်းမႃးၼႆၵေႃႈ ပေႃးမၼ်းလီၵႂႃႇၵေႃႈ မၼ်းၵေႃႈပဵၼ်ထၢတ်ႈ ပိူၼ်ႈႁွင်ႉဝႃႈ ထၢတ်ႈတေႃႇတူၵ်းၼၼ်ႉၼႃႇ။ ထၢတ်ႈမီးတီႈလႂ်။ ၸွင်ႇတေဝႃႈ တူဝ်သႃႇသၼႃႇၼႆႉ မၼ်းဢမ်ႇၸႂ်ႈဝႃႈ မီးတီႈၵွင်းမူးၼမ် ဝုၼ်ႇၸဝ်ႈၼမ် ၵူၼ်းၶဝ်ႈဝတ်ႉၶဝ်ႈၵျွင်းၼမ် ဢမ်ႇၸႂ်ႈ။ မၼ်းဢမ်ႇၸႂ်ႈဝႃႈ မီးတီႈၶေႃဢဝ်ယွၼ်းဢဝ် ဢမ်ႇၸႂ်ႈ။ ပေႃးဝႃႈယွၼ်းလႆႈၶေႃဢဝ်လႆႈတႄႉ မိူင်းမၢၼ်ႈၼႆႉ ႁၢမ်းမူတ်းယဝ်ႉ။ ယွၼ်းၼိပ်ႉပၢၼ်ႇၼႆႉ မေႃၼႃႇလူး။ တႆးႁဝ်းၵေႃႈ ႁၢမ်းမူတ်းယဝ်ႉ။ ၵူၼ်းပုတ်ႉထသႃႇသၼႃႇ မိူင်းထႆး မိူင်းလႂ် ႁၢမ်းမူတ်း ဢမ်ႇမီးဢဝ်။ ပေႃးမၼ်းယွၼ်းငၢႆႈ မၼ်းဢမ်ႇယွၼ်းလႆႈ တေလႆႈႁဵတ်းဢဝ်။ ပေႃးဢမ်ႇႁဵတ်းဢဝ် ဢမ်ႇလႆႈ။ ၼႆႉ ပေႃးႁဝ်းလႆႈထွမ်ႇလႆႈယိၼ်း တေလႆႈႁၼ်ႁူႉ တူဝ်ပုတ်ႉထသႃႇသၼႃႇတႄႉတႄႉၼႆႉ မၼ်းမီးႁၼ်ႁူႉၼၼ်ႉၼႃႇ။ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼၼ်ႉ ပႅတ်ႇပိူင်ၼၼ်ႉ။ ၼႂ်းသီႇ ပေႃးမႃးယေႃႈၵေႃႈ ပိင်ႇၺႃႇ သီႇလ သမႃႇထိ။ ၼႂ်းသီႇလလႄႈ သမႃႇထိၼႆႉ ၽြႃးပဵၼ်ၸဝ်ႈ ဢမ်ႇပွင်ႉမႃးၵေႃႈ မၼ်းတိုၼ်းမီးယူႇယဝ်ႉ။ ၼႆႉႁဝ်းပွင်ႇဢႃႈ တေလႆႈဢဝ်ပိင်ႇၺႃႇ သီႇလ သမႃႇထိ ၼမ်းၼႃႈ။ ၵမ်ႈၼမ် ၼႂ်းမိူင်းမၢၼ်ႈၼႆႉ ၶဝ်တေဝႃႈ သီႇလ သမႃႇထိ ပိင်ႇၺႃႇၼႆႉ တေလႆႈမီးသီႇၼွၼ်းတၢင်း။ ပေႃးႁဵတ်းသမႃႇထိယဝ်ႉၵေႃႈ ၵွႆးပဵၼ်ဝိပသ်သၼႃႇ မၼ်းၸႂ်ႈ။ မိူင်းထႆးၵေႃႈ ၸိူင်ႉၼၼ်ၼႃႇ တေလႆႈဢဝ်ၺၢၼ်ႇၼမ်းၼႃႈ။ ၵွပ်ႈပိူဝ်ႈ တူဝ်ပုတ်ႉထသႃႇသၼႃႇ သႃႇသၼႃႇပုတ်ႉထၼႆႉ ပေႃးမၼ်း ၽြႃးပဵၼ်ၸဝ်ႈၵိူတ်ႇၼႆႉ မၼ်းမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉ မၼ်းပဵၼ်ၶွင်ၵပ်းလူၵ်ႈဢဝ် သိၼ်လႄႈ သမထၼႃႇ။ သိၼ်ၼၼ်ႉၵေႃႈ ပိူၼ်ႈ သႃႇသၼႃႇတၢင်ႇၸိူဝ်ႉၵေႃႈ ပိူၼ်ႈႁဵတ်းၵၼ်ယူႇလူး။ ၶႅၼ်ႇၼႆႉ ႁဝ်းထၢင်ႇၵၼ် ႁဝ်းၼႆႉပဵၼ်သိၼ်ဢတုၵူၺ်း။ ပေႃးမႃးၶဝ်ႈဝတ်ႉၶဝ်ႈၵျွင်း မႃးယွၼ်းသိၼ်ႁႃႈ ပိူၼ်ႈႁွင်ႉဝႃႈ ၵူၼ်းၼႆႉ ၵူၼ်းၵၼ်ၵႂႃႇ ၵူၼ်းၵၼ်မႃးၼၼ်ႉၼႃႇ။ ပေႃးမႃးယွၼ်းသိၼ်ၼႃႇ ပေႃးပွၵ်ႈၵႂႃႇ မၼ်းၵေႃႈဝဵတ်းပႃၼၼ်ႉၼႃႇ။ ၵူၼ်းၵၼ်ၵႂႃႇ ၵူၼ်းၵၼ်မႃး။ မၼ်းၸႂ်ႈၼႃႇ မၼ်းမီးတီႈယွၼ်းဢဝ်ၼေႃႈ တီႈလႆႈဝႄႈဢဝ်။ သမထၼႆႉၵေႃႈ ၼင်ႈတြႃးလႄႈ ဢမ်ႇၼိုင်ႈဢမ်ႇတူင်ႉ။ ၵိၼ်တတ်းတတ်းလုတ်ႉၵေႃႈ ၵွႆးဝႃႈပဵၼ်ၸဝ်ႈမႅတ်ႈ ဝႃႈၵွႆးဝႃႈပဵၼ်ၸဝ်ႈရႁၼ်းတႃႇ ဝႃႈမၼ်းၸႂ်ႈ။ ဢၼ်ၵိၼ်ၼၼ်ႉ မၼ်းမီးယူႇႁူၵ်းမဵဝ်းဢႃႈ တွင်းဝႆႉလီလီဢႃႈ။ ၼိုင်ႈ မၼ်းၵိၼ်ယဝ်ႉ မၼ်းမႅၼ်ႈယေႃးၵႃႇမၼ်းၼႆႉ မၼ်းၵိၼ်ဢႃႈ။ သွင်မႃး ၵွပ်ႈပိူဝ်ႈဝႃႈ မၼ်းမၵ်ႉဢႃႈ။ သၢမ်မႃး မၼ်းၶႂ်ႈႁႂ်ႈပိူၼ်ႈဢၢမ်းမၼ်းၼႃႇ။ သီႇမႃး တႆးၵေႃႉၵိၼ်ၵေႃႈ ၵႃႈလႆႈၵိၼ်ၸွမ်းပိူၼ်ႈၼႃႇ။ ႁႃႈမႃး ၵွပ်ႈပိူဝ်ႈမၼ်းၶီႈထီႇ မၼ်းမီးငိုၼ်းသိုဝ်ႉၼႃႇ။ ႁူၵ်းမႃးၼႆႉ မၼ်းဢီးလူ။ ႁၼ်သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်းၼႃႇ ဢီးလူမၼ်းၼႃႇ ဢီးလူလုၵ်ႈဢႃႈ ႁၵ်ႉမၼ်းၼႃႇ ႁၵ်ႉပေႃႈႁၵ်ႉမႄႈ။ ဢၼ်ၼႆႉ ၸင်ႇတေဝႃႈ ၶႅၼ်ႇၼႆႉ ၵူၼ်းၵေႃႉၼႆႉ ဢဝ်မၼ်းဝႃႈ ဢဝ်မၼ်းထုၵ်ႇဝႃႈၼႆ။ မၢင်ပွၵ်ႈတႄႉ ႁဝ်းဢမ်ႇသိုဝ်ႉ ႁဝ်းဢမ်ႇႁဵတ်း ႁဝ်းသမ်ႉဝႃႈဢဝ်လူး။ ၵဝ်ၶႂ်ႈယၢၵ်ႇဢၼ်ၼႆႉ ၵဝ်ၶႂ်ႈယၢၵ်ႇဢၼ်ၼၼ်ႉ ပွၵ်ႈလုၵ်ႈလၢၼ်ႁဝ်းသိုဝ်ႉမႃး ဢမ်ႇမိူၼ်ၸႂ်ႁဝ်းၼႆ ႁဝ်းသမ်ႉသင်ႇမၼ်းၼႃႇ။ ၵူၺ်းၵႃႈ ငဝ်ႈမၼ်းတႄႉတႄႉ မၼ်းလုၵ်ႉတီႈၸႂ်မႃးလူး။ ၸႂ်ၼႆႉ ၶႂ်ႈၵိၼ်ၼႃႇဝႃႈ ၵိၼ်ၵႃႈဢၼ်ၵဝ်ႇဢၼ်လဵဝ်ၼႆႉ မၼ်းၸႂ်ႈဝႃႈၼႆ။ ၵေႃႈၼႆ လၢတ်ႈဢွၵ်ႇသူပ်း ပေႃးလၢတ်ႈဢွၵ်ႇသူပ်း ဝႃႈလႆႈၵိၼ်ယဝ်ႉၵေႃႈ ၽိတ်းယဝ်ႉ မၼေႃးၵမ်ႇ ဝၸီၵမ်ႇ ၵႃႇယၵမ်ႇ ၵႂႃႇ ၽိတ်းယဝ်ႉ ဢမ်ႇၶႃႈဢမ်ႇႁႅမ်ၵေႃႈ ပွင်ႇဝႃႈ ၵႂႃႇၶႃႈႁႅမ်ဢဝ်ၼၼ်ႉ။ ဢၼ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းၼႆႉၵေႃႈ ၶိုဝ်းႁဝ်းမီးႁၼ်ႁူႉတွင်းဝႆႉလီလီ။ ႁၼ်သင် မိူၼ်ၼင်ႇႁဝ်းၵိၼ်ႁဝ်းၵဵဝ်ႇယူႇ တီႈဢၼ်ႁဝ်းယၢမ်ႈၸႂ်ႉတိုဝ်းၵမ်မႃးၼၼ်ႉလႄႈသင် ပွင်းယဝ်ႉ ဝႅပ်ႈယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ တီႈႁဝ်းမၢတ်ႈမၢႆၼၼ်ႉလႄႈသင် ပေႃးႁဝ်းဢမ်ႇမီးတႃႁၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ပွင်းယဝ်ႉ ဝႅပ်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶၼၼ်ႉမၼ်းပဵၼ်ဢၼတ်ႉတ။ မၼ်းၵေႃႈမိူၼ်ၼင်ႇမႃၼွၼ်းထူၺ်ႈၸႂ်ၼၼ်ႉယဝ်ႉၼႃႇၼႆ။ မႃၵေႃႈမီးလူမ်းထူၺ်ႈၸႂ်ဝႃႈ ပွင်းဝႅပ်ႈ ပွင်းဝႅပ်ႈ ပေႃးဢမ်ႇႁၼ်တုၵ်ႉၶၼႃႇ ၵႂႃႇတူၺ်းမၢၵ်ႇလွၵ်ႇမၢၵ်ႇလၢႆႇ ဢမ်ႇႁၼ်ၼႆၵေႃႈ မႃၵေႃႈမေႃတူၺ်းယူႇ။ ၶဝ်ႈယဝ်ႉဢွၵ်ႇယဝ်ႉ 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 ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ။ မၼ်းၵေႃႈမိူၼ်ၼင်ႇမႅဝ်းတီႈၼွၼ်းထူၺ်ႈၸႂ်ၼၼ်ႉယဝ်ႉၼႃႇ။ မၼ်းၵေႃႈမီးယူႇ ၶဝ်ႈဢွၵ်ႇ ၶဝ်ႈဢွၵ်ႇယူႇဢၼ်ၼၼ်ႉ။ ၵိၼ်ယဝ်ႉ ၵဵဝ်ႇယဝ်ႉ ၵိၼ်ယဝ်ႉ ၵဵဝ်ႇယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ။ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးတီႈၵဵဝ်ႇၵိၼ်ယိူဝ်ႈၵိၼ်ယႃႈၼႂ်းပႃႇ။ တူၺ်းလႄႈ ဝူဝ်းၵႂၢႆးၵဵဝ်ႇတင်းဝၼ်းတင်းဝၼ်း ဝူဝ်းၵႂၢႆးၵေႃႈလႆႈတြႃး ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉၼႆ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ။ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးတီႈယၢင်ႈၸွမ်းထိူၼ်ႇၸွမ်းပႃႇ။ ပေႃးလႆႈတြႃး ဝူဝ်းၵႂၢႆးလႆႈဢွၼ်တၢင်းႁဝ်းယဝ်ႉ။ ယၢင်ႈၼမ်ၼိူဝ်ၵူၼ်းၼင်ႇၼၼ်ၼေႃႈ။ ၵူၼ်းၼႆႉ ပေႃးယၢင်ႈၵႂႃႇယၢင်ႈမႃး ႁိူဝ်ႉၵေႃႈၼင်ႈပၼ်ၼႆ၊ ပေႃးၼင်ႈတြႃးၸဵပ်းၵေႃႈ လုၵ်ႉပၼ်ၼႆ။ ဢၼ်လႂ်ပဵၼ်တုၵ်ႉၶၵေႃႈ ဢမ်ႇႁူႉ။ ဢၼ်ၼႆႉ ပေႃးႁဝ်းဢမ်ႇမီးႁၼ်တုၵ်ႉၶ ဢမ်ႇႁူႉတုၵ်ႉၶၼႆ ၵွႆၶီႈမူတ်းဢႃႈ၊ ၵွႆၶီႈမူတ်းဢႃႈ။ ဢၼ်ၼၼ်ႉၼႃႇ ၼိပ်ႉပၢၼ်ႇ ပိူၼ်ႈၵႂႃႇတၢင်းဢွၵ်ႇ သမ်ႉမွၵ်ႇတၢင်းတူၵ်း။ ၼိပ်ႉပၢၼ်ႇ ၵႂႃႇတၢင်းႁွင်ႇ သမ်ႉမွၵ်ႇတၢင်းၸၢၼ်း။ မၼ်းယၢၵ်ႈၵၼ်ၼႆပွၵ်ႈဢႃႈ။ ပိူၼ်ႈႁွင်ႉဝႃႈ တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်း ၼၼ်ႉၼႃႇ။ ၵေႃႉၼိုင်ႈၵေႃႈပၼ်ၼိပ်ႉပၢၼ်ႇ ၵေႃႉၼိုင်ႈသမ်ႉယွၼ်းၼိပ်ႉပၢၼ်ႇ။ ၵူၼ်းပၼ်ၵေႃႈဢမ်ႇလႆႈ ၵူၼ်းယွၼ်းၵေႃႈဢမ်ႇလႆႈ မၼ်းတေႁဵတ်းၸိူင်ႉပၼ်ၵၼ် ၵႂၢင်ဢဝ်။ မၼ်းမိူၼ်ၼင်ႇမႅဝ်းသွင်တူဝ်လႄႈ ပၼ်ပႃၵပ်းပႃဢႅပ်ႇၵၼ်ၼၼ်ႉၼႃႇ။ ၶဝ်တေၵိၼ်ၸိူဝ်ႉၶဝ်ဢမ်ႇၵိၼ်လႆႈ မိူၼ်ၼင်ႇလိင်းလႆႈမၢၵ်ႇဢုၼ်ၼၼ်ႉၼႃႇ မၼ်းယႃႉလႆႈ။ ဢၼ်ၼႆႉ သဵတ်ႈၸႃႇၼႆႉ ပဵၼ်ၸိူင်ႉႁိုဝ်ၼႆ တႃႇတေဢွၵ်ႇမႃးပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶၼၼ်ႉ တေလႆႈႁူႉၸၵ်းသဵတ်ႈၸႃႇသီႇပႃး။ ၸဵပ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁူႉဝႃႈၸဵပ်းၼႆႉ မၼ်းမီးၶႃမီးမိုဝ်းမီးတိၼ် မၼ်းမီးတီႈဢၼ်ၸႂ်ၵူၺ်း ၼႆႉပဵၼ်သမုတယသဵတ်ႈၸႃႇ။ မၵ်ႉၵသဵတ်ႈၸႃႇ သဵၼ်ႈတၢင်းသၢႆတၢင်း တႃႇတေလပ်ႉပႅတ်ႈတုၵ်ႉၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉၼႆ တေလႆႈယွမ်းႁပ်ႉတုၵ်ႉၶ။ ဢၼ်ယွမ်းႁပ်ႉတုၵ်ႉၶၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ၵႂႃႇတေႃးတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ မိူၼ်ႁဝ်းမႃးၼင်ႈလပ်းတႃ တုၵ်ႉၶမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ပေႃးႁဵတ်းၸိူင်ႉၼၼ်ၼၼ်ႉတႄႉတႄႉၼႆၵေႃႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ တေႃးတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းၵႂႃႇယဝ်ႉၵေႃႈ ဢၼ်ဝႃႈတုၵ်ႉၶသဵတ်ႈၸႃႇၵေႃႈ ၵႂႃႇၵမ်းလဵဝ်ၵၼ်ၼေႃႈ မၼ်းဢမ်ႇမီးယဝ်ႉ။ ပေႃးငဝ်ႈမၼ်းၵႂႃႇယဝ်ႉၵေႃႈ လိူဝ်သေ ႁၢၵ်ႈငဝ်ႈဢၵျွင်းသုၶလႄႈ ဢၵျူဝ်းသုၶ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ။ ၶဝ်ႈၵႂႃႇပဵၼ်တီႈၼိရေႃးထသဵတ်ႈၸႃႇ ပဵၼ်ဢၼတ်ႉတသၽေႃး ဢမ်ႇမီးဢၼိၸ်ႉၸ ဢမ်ႇမီးတုၵ်ႉၶ။ ၼႂ်းတင်းပိုၵ်းတင်းမူတ်းတင်းသဵင်ႈ မၼ်းမီးၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇၼႃႇ မီးသီႇတူဝ်။ ၵေႃႈၼႆ ပေႃးဝႃႈမၼ်းတူၺ်းတူၺ်းၶဝ်ႈၵႂႃႇတီႈလဵဝ်ၼႆ ပေႃးဝႃႈမၼ်းၵႂႃႇမၢတ်ႈမၢႆတီႈတူဝ် ပေႃးလူႉၵႂႃႇ မၼ်းပႆႇၸႂ်ႈတႄႉ။ ႁဝ်းၵႂႃႇတူၺ်းဝႃႈ မၼ်းမီးတီႈၶႃၼႆႉ ပေႃးႁဝ်းတူၺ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 ်းၵႂႃႇ လဵၵ်ႉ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 ၵႂႃႇ ဢၼ်တီႈၶဝ်ဝႃႈ ႁႂ်ႈတူၺ်းသၽႃႇဝပိၼ်ႇလူႉၼႃႇ ပေႃးမၼ်းလူႉၵႂႃႇ မၼ်းပႆႇၸႂ်ႈတႄႉ။ မၼ်းၵႂႃႇလပ်းတီႈၽူၼ် လပ်းတီႈဢၵျူဝ်းမၼ်းၼႃႇ၊ မၼ်းဢမ်ႇၸႂ်ႈတီႈပဵၼ်ဢၵျွင်းမၼ်းတႄႉတႄႉ။ ငဝ်ႈမၼ်းမီးမၢၵ်ႇႁူဝ်ၸႂ်၊ မၢၵ်ႇႁူဝ်ၸႂ်ၵေႃႈ ဢမ်ႇၸႂ်ႈဝႃႈမီးတီႈၼႆႈတႄႉတႄႉၼႃႇ။ ၵမ်းၼႆႉ ႁဝ်းသမ်ႉထၢင်ႇဝႃႈ မၼ်းပဵၼ်မၢၵ်ႇႁူဝ်ၸႂ် မီးတီႈၼႆႈ ၵႂႃႇတူၺ်းတီႈမၢၵ်ႇႁူဝ်ၸႂ်ဢႃႈ။ ပေႃးတူၺ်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 းၵႂႃႇ သမ်ႉလဵၵ်ႉၵႂႃႇ၊ ပေႃးယဝ်ႉယဝ်ႉ သမ်ႉလပ်းၵႂႃႇ ဢမ်ႇၸႂ်ႈတိူဝ်ႉ။ ၵမ်းၼႆႉ သမ်ႉၵႂႃႇတူၺ်းတီႈၸဵပ်းဢႃႈ၊ ၵႂႃႇမၢတ်ႈမၢတ်ႈမၢတ်ႈမၢႆတူၺ်းတီႈဝေႇတၼႃႇ ႁွင်ႉဝႃႈ ဝေႇတၼႃႇၸဵပ်းၼၼ်ႉ။ ၵမ်းယူႇယူႇ ၸဵပ်းမၼ်းႁၢႆၵႂႃႇ ပဵၼ်ႁွင်ႉဝႃႈ ဝေႇတၼႃႇလူႉၼၼ်ႉ။ ဢၼ်ၼၼ်ႉၵေႃႈ ဢမ်ႇပႆႇၸႂ်ႈတိူဝ်ႉ။ ဢၼ်ၸႂ်ႈမၼ်းတႄႉတႄႉ မၼ်းပဵၼ်ၸိူင်ႉၼႆ၊ ၸႂ်ၸေႇတသိၵ်ႈရုပ်ႈ မၼ်းမႃးၸူႉ။ ပေႃးမၼ်းမႃးၸူႉၼႆ မၼ်းၵႂႃႇတီႈတူဝ်ၵေႃႈ ႁၼ်တုၵ်ႉၶၵူၺ်း၊ ၵႂႃႇတီႈၸႂ်ၵေႃႈ ႁၼ်တုၵ်ႉၶၵူၺ်း၊ ၵႂႃႇတီႈၸဵပ်းၵေႃႈ ႁၼ်တုၵ်ႉၶၵူၺ်း။ ပေႃးဝႃႈမၼ်းလူႉၶႃႈတႄႉတႄႉ ဢီႈသင်မၼ်းပေႃႇၵိူတ်ႇၶိုၼ်ႈမႃး ဢမ်ႇၸႂ်ႈၵဝ်၊ မိူဝ်ႈမၼ်းတေတတ်းၶွတ်ႇၵၼ်ၼႆ ႁၼ်ဢၼ်ၼိုင်ႈဢၼ်လဵဝ်ၵူၺ်း။ ထၢတ်ႈၾႆး လိၼ်ၼမ်ႉလူမ်းၾႆး တေႁဵတ်းၵၢၼ်ႁႅင်းၼႃႇ တေလႆႈယိူၼ်ႉဢဝ်။ ပေႃးဝႃႈတြႃးမၼ်းသူင်ႇမႃးတႄႉတႄႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈ မၼ်းဢမ်ႇၽိုၼ်ႉလႆႈ။ ၵႃႈတေလႆႈၸုၼ်ႉတူဝ်ၸုၼ်ႉၸႂ်တႄႉတႄႉ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃး။ ပေႃးပဵၼ်ၸိူင်ႉၼၼ်ၼႃႇ မၼ်းတေလပ်းတီႈၸႂ်ၵွၼ်ႇၼႃႇ။ ၸႂ်ႁူႉတူဝ်ၼႆႉ မၼ်းတေလပ်းၵွၼ်ႇၼႃႇ။ ၸႂ်ႁူႉၼႆႉ ဢၼ်တီႈႁဝ်းမႃးယူႇၼႆႉ မၼ်းၽူင်ႉၽူင်ႉပိဝ်ပိဝ် ဢၼ်ၼၼ်ႉၼႃႇ ၸႂ်ႁူႉတူဝ်ၼၼ်ႉၼႃႇ။ မၼ်းယူႇၵၢင်ၵၢင်ၼႃႇ မၼ်းပဵၼ်ၼၢမ်ႇၵူၺ်း မၼ်းဢမ်ႇမွၵ်ႇလႆႈ မၼ်းပဵၼ်ၼၢမ်ႇ။ ၵႃႈၸူဝ်ႈတေတိုၼ်ႉမၼ်းမႃးၼႆႉ မၼ်းငၢႆႈငၢႆႈ မိူၼ်တီႈၸဝ်ႈဝႃႈမိူဝ်ႈၸဝ်ႉၼၼ်ႉၼႃႇ။ ၵႃႈၸူဝ်ႈတေႁၼ်ၵဝ်ၼႆႉ မိူဝ်ႈမၼ်းၸဵပ်းၼႃႇ မၼ်းၸင်ႇတေႁၼ်ၵဝ်လႆႈ။ ပေႃးပဵၼ်ၸိူင်ႉၼၼ်ၼႃႇ ၸႂ်ႁူႉတူဝ်ၼႆႉ မၼ်းလပ်းဢႃႈ။ ပေႃးၸႂ်ႁူႉတူဝ်ၼႆႉလပ်းယဝ်ႉၵေႃႈ ဝေႇတၼႃႇၼႆႉလပ်းဢႃႈ။ ပေႃးဝေႇတၼႃႇလပ်းယဝ်ႉၵေႃႈ ရုပ်ႈၼႆႉလပ်းၵႂႃႇ။ ၵမ်းလဵဝ်ၵၼ်ၼႃႇ သၢမ်ၵမ်း။ မိူၼ်ၼင်ႇတၢႆယဝ်ႉၵေႃႈ ၵိူတ်ႇမႂ်ႇၶိုၼ်းၼႃႇ ပဵၼ်ၵူၼ်းမႂ်ႇယဝ်ႉ။ မိူၼ်ၼင်ႇမႃတီႈမၼ်းဢမ်ႇႁူႉ မိူဝ်ႈမၼ်းဢမ်ႇႁူႉၸၵ်းၶီႈၵေႃႈ ၵိၼ်ၶီႈယူႇ။ မၼ်းၸိူၵ်ႈဢၼ်ႁၢင်ႈလီႁၢင်ႈငၢမ်းၼၼ်ႉ ပဵၼ်ၶီႈမၼ်းမူတ်းဢႃႈ။ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇၼၼ်ႉ ပဵၼ်ၶီႈမၼ်းမူတ်းဢႃႈ။ မၼ်းဢမ်ႇႁၼ်ၶီႈၵေႃႈ ၵိၼ်ၶီႈယူႇတီႈၼႆႈ။ ပေႃးဝႃႈမၼ်းလပ်းဢၼ်ၼၼ်ႉၵႂႃႇၵေႃႈ မၼ်းႁူႉၸၵ်းၶီႈ မၼ်းၵိၼ်ဢဝ်ၶီႈ။ ၵူၺ်းၵႃႈ မၼ်းၵိၼ်ၵေႃႈ မၼ်းလႄးယူႇၼႃႇ ငၢႆႈငၢႆႈမႃးၵေႃႈ လႄးၶီႈယူႇ။ ၵူၺ်းၵႃႈ မၼ်းလႄးၶွင်မၼ်း မၼ်းလႄးၶွင်ပိူၼ်ႈၼႃႇ မၼ်းၽိတ်းယဝ်ႉ။ ၸိူင်ႉၼႆႁွင်ႉဝႃႈ သီႇလဝိသုတ်ႉထိ တႃႇၼဝိသုတ်ႉထိ။ ၸိူင်ႉၼႆပဵၼ် သီႇလဝိသုတ်ႉထိ တႃႇၼဝိသုတ်ႉထိလႆႈ။ မိူၼ်ၼင်ႇၼၢင်းဝိသႃႇၶႃႇၶဝ် မိူၼ်ၼင်ႇဢၼႃႇထပိၼ်ႇၶဝ်ၼၼ်ႉၼႃႇ လူႇၵေႃႈလူႇယဝ်ႉၵူၺ်း ဢမ်ႇၸႂ်ႈဝႃႈလူႇပဵၼ်ၵျွင်းၵဝ် ဢမ်ႇၸႂ်ႈ ဢမ်ႇမီး။ တီႈၶဝ်လႆႈလူႇဝႆႉ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ၶဝ်ဢမ်ႇလူႇလူး ၶဝ်ဢဝ်ပႅတ်ႈၶိုၼ်းမႃးမူတ်းဢၼ်ၼၼ်ႉ။ ၶဝ်သမ်ႉၵႂႃႇႁပ်ႉၵုသူဝ်ႇမႂ်ႇ တီႈၶဝ်ပဵၼ်သေႃးတႃႇပၼ်ႇၼႃႇ။ ဢၼ်ၶဝ်လူႇဝႆႉၼႆႉ လူႇပႅတ်ႈမႃးလၢႆၼႆႉ လူႇယဝ်ႉၵေႃႈယဝ်ႉ မၼ်းႁွင်ႉဝႃႈလူႇဢၼတ်ႉတ ဢမ်ႇလူႇဝႃႈပဵၼ်ၶွင်ၵဝ်။ လူႇႁၼ်ၽွၼ်းလီမၼ်းၼႆႉလူႇ တႃႇၼဝိသုတ်ႉထိ သီႇလဝိသုတ်ႉထိ ဢမ်ႇႁဵတ်းၽိတ်းယဝ်ႉ သိၼ်ၶေႃႈႁႃႈၼႆႉ။ မိူၼ်ၼင်ႇဝႃႈ မၼ်းလႄးၵေႃႈ မၼ်းလႄးၶွင်မၼ်း မၼ်းလႄးၶွင်ပိူၼ်ႈယဝ်ႉဢႃႈ။ မၼ်းလႄးၶွင်မၼ်း ပေႃးၸႂ်တီႈၶွင်မၼ်းမီးယူႇယဝ်ႉဢႃႈ။ မိူၼ်ၼင်ႇၼၢင်းဝိသႃႇၶႃႇၶဝ်ၼႆႉၵေႃႈ ၶဝ်ၵေႃႈမီးၽူဝ်လူး မီးလုၵ်ႈလူး၊ ဢၼႃႇထပိၼ်ႇၶဝ်ၵေႃႈ မီးမေးလူး။ မၼ်းၵေႃႈမီးဢႃႈ တႃႇတေမီးမေးၼွႆႉမေးၼၢင်း တႃႇတေမီးၽူဝ်တင်းမီးဢႃႈ မီးၸႂ်ဢႃႈ တီႈၼၼ်ႈ။ ၸင်ႇလႆႈႁွင်ႉဝႃႈ ပေႃးမိူဝ်ႈလႂ် ဢမ်ႇပႆႇပဵၼ်ဢရိယႃႇတိူဝ်ႉၼႆႉ ဢမ်ႇပႆႇပဵၼ်တႃႇၼဝိသုတ်ႉထိ သီႇလဝိသုတ်ႉထိလႆႈ။ ပေႃးပဵၼ်ၼေႃႈ ၸင်ႇတေပဵၼ်လႆႈ။ ဢၼ်ၼႆႉ ပေႃးဝႃႈမၼ်း ၸႂ်ၸေႇတသိၵ်ႈရုပ်ႈတူဝ်ၼႆႉ မၼ်းလူႉၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ မီးသီႇတူဝ်ၼႃႇ။ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ သၢမ်တူဝ်ၼႆႉ လပ်းပႅတ်ႈဢႃႈ။ ယဝ်ႉၵေႃႈ ၵႂႃႇတီႈၼိပ်ႉပၢၼ်ႇဢၼ်လဵဝ် ပဵၼ်ဢၼတ်ႉတဢၼ်လဵဝ်ၵၼ်။ ဢၼ်ၼႆႉ ပေႃးမၼ်းမႃးၸူႉၵၼ်ၼႆႉ မၼ်းလႆႈ။ ပေႃးမႃးၸူႉၵၼ်မိူဝ်ႈလႂ် ပဵၼ်ၶၼ်ႇထႃႇယဝ်ႉ။ ပေႃးဢမ်ႇပႆႇၸူႉတိူဝ်ႉၼႆႉ မၼ်းပႆႇပဵၼ်ၶၼ်ႇထႃႇလႄႈ မၼ်းၵႂႃႇလပ်းတီႈရုပ်ႈမၼ်းၵူၺ်း မၼ်းလပ်းတီႈၼၢမ်ႇ။ ပေႃးလပ်းတီႈၼၢမ်ႇမႃးၵေႃႈ ဢၼ်မၼေႃးဝိၺ်ႇၺၢၼ်ႇၼႆႉ တူဝ်ၶၼ်ႇထႃႇ တူဝ်ရုပ်ႈႁဝ်းၼႆႉ ပေႃးမၼ်းလူႉၵႂႃႇ မၼ်းသမ်ႉၵႂႃႇတႄႇဢၼ်မႂ်ႇၶိုၼ်းၼေႃႈ။ ၸႂ်တူဝ်ၼႆႉ ၸႂ်တူဝ်ၼၼ်ႉၼႃႇ မၼ်းတေဢဝ်ၵွႆပႅတ်ႈ။ ၸင်ႇလႆႈဝႃႈ မၼ်းဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း တေႃႇထိုင်ၸႂ်ၵေႃႈ ယင်းဢမ်ႇမီးၼၼ်ႉၼႃႇ တေဝႃႈၸိူင်ႉၼၼ် ၸႂ်ၵေႃႈ ယင်းဢမ်ႇမီးၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းလႆႈထွမ်ႇလႆႈယိၼ်းတီႈလႂ်ၵေႃႈ ႁႃႁၼ်တႅပ်းႁွတ်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ သဵၼ်ႈတၢင်းသၢႆတၢင်း တႃႇတေႁဵတ်းႁႂ်ႈတုၵ်ႉၶထိုင်တီႈသုတ်း ႁႂ်ႈႁဵတ်းႁႂ်ႈၸဵပ်းထိုင်တီႈသုတ်း တေႃႇထိုင်ၸဵပ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ တေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ တေႃႇထိုင်ဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၶဝ်ႈၵႂႃႇတီႈ တီႈပဵၼ်ၼိရေႃးထသဵတ်ႈၸႃႇ ၼႆႉႁွင်ႉဝႃႈ သဵတ်ႈၸႃႇသီႇပႃး။ ဢၼ်ၼႆႉ ပေႃးႁဝ်းလႆႈထွမ်ႇလႆႈယိၼ်းတီႈလႂ်ၵေႃႈ သႃႇသၼႃႇဢၼ်ဝႃႈၼၼ်ႉ ဢမ်ႇႁၢႆတိူဝ်ႉ ယင်းတိုၵ်ႉမီးယူႇ။ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်းတီႈလႂ်ၼႆ မၼ်းၶႂ်ႈမီးၼမ်တၢၼ်ႇႁိုဝ်ၼမ် ဝုၼ်ၸဝ်ႈဝုၼ်ၸၢင်း ၵွင်းမူး ၵူၼ်းၶဝ်ႈဝတ်ႉၶဝ်ႈဝႃး ၶႂ်ႈမီးၼမ်တၢၼ်ႇႁိုဝ်ၼမ် ဢမ်ႇၸႂ်ႈသႃႇသၼႃႇ ႁၢႆမူတ်းယဝ်ႉ။ ႁၢႆမူတ်းယဝ်ႉ။ မၼ်းဝႃႈလူဝ်ႇလႆႈႁဵတ်းၶႅမ်ႉ လူဝ်ႇလႆႈႁဵတ်းႁၢင်ႈလီ မၼ်းဢမ်ႇၸႂ်ႈလူး။ မၼ်းတေလႆႈႁၼ်တူဝ်ၼႆႉ ထမ်းမၼ်းဝႃႈၼႆႉ မီးၼႂ်းတူဝ်ႁဝ်းၼႆႉ ၽြႃးၼႆႉၵေႃႈ မီးၼႂ်းတူဝ်ႁဝ်း ဢမ်ႇလူဝ်ႇၵႂႃႇႁႃတီႈလႂ်ၵႆ။ ပေႃးႁဝ်းပွင်ႇၸႂ် ႁဝ်းၵေႃႈႁႃၶိုၼ်းၼႂ်းတူဝ်ၼႂ်းၸႂ်ႁဝ်းၼႆႉၵူၺ်း မီးၼႂ်းတူဝ်ၼႂ်းၸႂ်ႁဝ်းၼႆႉၵူၺ်း။ ပေႃးႁဝ်းၸုၼ်ႉတူဝ်ၸုၼ်ႉၸႂ်လႆႈ ၸုၼ်ႉၸဵပ်းလႆႈၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ တီႈၵတ်းယဵၼ်။ ပေႃးဢမ်ႇၸုၼ်ႉလႆႈၼႆၵေႃႈ ပူၼ်ႉလႆႈ။ ဝႆႉမႃးၽိုၵ်းဢဝ်လွႆးလွႆးၼေႃႈ ၽိုၵ်းဢဝ်လွႆးလွႆး။ ၽႃႈဢၼ်ၵဝ်ႇ မိူၼ်ၸဝ်ႈႁဝ်းဝႃႈၼၼ်ႉၼႃႇ ဢၼ်တီႈႁဝ်းယၢမ်ႈၽိုၵ်းမႃး မၢတ်ႈမၢတ်ႈမၢႆမၢႆတွင်းတွင်းၼႆႉ ပေႃးဢမ်ႇႁၼ်တုၵ်ႉၶၼႆႉ မၼ်းပိူင်ႈမူတ်း။ တေလႆႈႁၼ်တုၵ်ႉၶတိၵ်းတိၵ်း။ ပေႃးႁဝ်းဢမ်ႇႁၼ်ၵေႃႈ ႁဝ်းဢမ်ႇၵူဝ်မၼ်းဢေႃႈ။ ပေႃးႁဝ်းဢမ်ႇၵူဝ်ၵေႃႈ ႁဝ်းၶႂ်ႈလႆႈမၼ်းတိၵ်းတိၵ်းဢေႃႈ။ ႁဝ်းပၢႆႈမၼ်းဢမ်ႇမႅၼ်ႈၼႃႇ ႁဝ်းပၢႆႈဝႃႈ ႁဝ်းၸဵပ်း ႁဝ်းၵူၼ်ႈ ႁဝ်းပၢႆႈမၼ်းဢမ်ႇၸႂ်ႈ။ ႁဝ်းတေလႆႈတူၺ်းမၼ်းၼႃႇ။ ၽြႃးပဵၼ်ၸဝ်ႈဝႃႈဝႆႉ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶဝႃႈ။ ၶႂ်ႈပၢႆႈၵေႃႈပၢႆႈ ပူၼ်ႉမၼ်းလႆႈ။ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေႁူႉ ငမ်းမၼ်း ထိုင်ၶိင်ႇမၼ်းမႃး တေမႃးမူတ်းမူတ်းဢိူဝ်ႈ။ သိုၵ်းၼႂ်းၵမ်ႇၽႃႇ တေမႃးမူတ်းမူတ်းဢိူဝ်ႈ။ ဢၼ်ၼၼ်ႉၼႃႇ ႁဝ်းတေႁတ်းႁတ်းဢိူဝ်ႈ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ။ တုၵ်ႉၶၼၼ်ႉၵေႃႈ မၼ်ႈၵိုမ်း။ ၵႂၢမ်းၶေႃႈၼႆႉၼႆႉ မၼ်းငၢႆႈငၢႆႈ ႁဝ်းၵေႃႈၽိုၵ်းတူၺ်းလီလီ။ ယူႇၵပ်းသုၶ ယႃႇပေတိတ်းမၼ်းဝႃႈ။ ၵွပ်ႈပိူဝ်ႈႁဝ်းတိတ်းမၼ်းမႃးႁိုင်ဢိူဝ်ႈ မိူဝ်ႈလဵဝ် လီၵူဝ်ၽေးသုၶၼႆႉ ႁဝ်းတိတ်းမူၼ်ႈတိတ်းပျေႃႇ တိတ်းဢၼ်လီဢၼ်ငၢမ်း ဢၼ်ႁၢင်ႈလီဢၼ်ၶႅမ်ႉ ဢၼ်မူၼ်ႈဢၼ်ပျေႃႇ ဢမ်ႇၶႂ်ႈတုၵ်ႉၶ ဢိတ်းဢွတ်းၵေႃႈ ဢမ်ႇၶႂ်ႈတုၵ်ႉၶ။ ဢၼ်ၼႆႉ ႁဝ်းတိတ်းမၼ်းၼႃႇ ပၢႆႈၵႂႃႇတၢင်းၼႆႉ ပၢႆႈၵႂႃႇတၢင်းၼၼ်ႉ။ ဢၼ်ၼႆႉ ပေႃးႁဝ်းမီးသွင်တူဝ်တူဝ်ၼႆႉၵေႃႈ ၵႂႃႇ ဢၼ်သၢင်ႇထုၵ်ႇလႄႈ ပိူၼ်ႈၵေႃႈၼင်ႈၼၼ်ႉၼႃႇ ၶႅမ်ႉလႄႈ ပိူၼ်ႈၼင်ႈတြႃးၼႆႉ မၼ်းႁၼ်တုၵ်ႉၶဝႆႉ မၼ်းႁၼ်ၸဵပ်းဝႆႉ။ ၽြႃးပဵၼ်ၸဝ်ႈၵေႃႈ ၼင်ႈတူၺ်းလူး ႁဵတ်းၸိူင်ႉၵေႃႈ တိူၵ်ႈၼႃႇ ၵမ်းလိုၼ်းသုတ်းၵေႃႈ မၼ်းၼင်ႈတူၺ်း ပေႃးဝႃႈၵေႃႈ မၼ်းယၢဝ်းၵႂႃႇ လဵဝ် ပိူၼ်ႈဢမ်ႇမီးၽႂ်ထၢမ်သင်ၵေႃႈ။